ထိုင်မႃး ၼႂ်ၸဝ်ႉ ဝၼ်းထူၼ်ႈ 11 ပဵၼ်ၼႂ်ၸဝ်ႉ တီႈပဵၼ်ဝၼ်းၵမ်းလိုၼ်းသုတ်း မိူၼ်ၼင်ႇႁဝ်းၽၢႆးႁိူဝ်း ၼႃႇ တေထိုင်ၵုၼ်မၼ်းယဝ်ႉ။ ပီသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁိူဝ်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ။ လပ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု၊ ၶေႇမၼ်ႇတႃႇဢုတု ၶၢဝ်းမႆႈ၊ လိူၼ်ႁူၵ်းတႆး လွင်ႈမႃး ဝႃႈလႆႈယူႇ 8 ၶမ်ႈ၊ လိူၼ်ၸဵတ်းမိူင်း လွင်ႈမႃး ဝႃႈလႆႈယူႇ 7 ၶမ်ႈ၊ ပီၶရိတ်ႉ ဝၼ်းထီႉ 8 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းၵမ် တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃဢၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်ဝၢၼ်ႈလူင် ဢိူင်ႇမိူင်းလင်း ဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈ ပဵၼ်တွၼ်ႈၵၢၼ် ၼႂ်ၸဝ်ႉ ၵမ်းလိုၼ်းသုတ်း 4 မူင်း တေႃႇထိုင် 6 မူင်းၼႆႉၼႆၵေႃႈ ႁဝ်းတေလႆႈဢွၼ်ၵၼ်သိုပ်ႇ ယၢင်ႈတၢင်း ဢမ်ႇႁွတ်ႈ ထိုင်ၼိပ်ႉပၢၼ်ႇၼႆႉ ပႆႇလႆႈၵၢပ်ႈသေႃးမၼ်းတိူဝ်ႉၼႆၵေႃႈ ႁၼ်ၽၵ်းတူမၼ်းဝႆႉယဝ်ႉ ၵေႃႈပဵၼ်မဵဝ်း ႁဵတ်းသေတီႈၵွင်းမူးၼႆၵေႃႈ လူဝ်ႇတၢင်ႇထီးမၼ်းယဝ်ႉ ၼႂ်ၸဝ်ႉဝၼ်းမိူဝ်ႈၼႆႉၼႆႉ ပေႃးႁဝ်းႁဵတ်းသေတီႈၵွင်းမူးမႃး ပိူၼ်ႈႁွင်ႉဝႃႈ ထမ်ႇမၸေႇတီႇ။ ထမ်ႇမၼႂ်းပရမတ်ႉ ထမ်ႇမၼႂ်းတူဝ်ၼႂ်းၸႂ်ႁဝ်းၵေႃႈ ႁဝ်းဢွၼ်ၵၼ်မႃးသၢင်ႈ ႁွင်ႉဝႃႈ ထၢတ်ႈတြႃးၼႆႉၼႃႇ ထမ်ႇမထၢတ်ႈ ႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၸဝ်ႈၼႆႉ ၼႆႉမၼ်းပဵၼ်ၵၢပ်ႈႁဝ်းမိူဝ်ႈလဵဝ်ၼႆႉ လႄႈဝႃႈ ၽြႃးပဵၼ်ၸဝ်ႈၼႆႉၼႆႉ မိူဝ်ႈတူဝ်မၼ်းၸဝ်ႈယင်းတိုၵ်ႉယူႇၼၼ်ႉၼႆႉ ပိူၼ်ႈႁွင်ႉဝႃႈပဵၼ်ၽြႃးလိပ်းဢႃႈ ၼႃႇ။ မိူဝ်ႈယင်းတိုၵ်ႉပဵၼ်သိတ်ႉထတ်ႉထၼႆႉ ၵၢင်တိုဝ်းၵမ်တုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉ လႆႈၶိုၼ်ႈမႃးပဵၼ်ပုတ်ႉထၸဝ်ႈၼႆႉ ပဵၼ်ၽြႃးတႄႉ ၽြႃးလိပ်း ၽြႃးတူဝ်တႄႉ။ ဢၼ်ၼႆႉလႄႈဝႃႈ ပဵၼ်ၽြႃးသူႇလဵဝ် ၽြႃးတူဝ်တႄႉ။ ဢၼ်ႁဝ်းႁဵတ်းႁုင်ႁၼ်ႁၢင်ႈ ဝႆႈလူႇဝႆႈတၢၼ်းယူႇၼႆႉၼႆႉ ဢၼ်ၼႆႉႁွင်ႉဝႃႈပဵၼ်ၽြႃးတၢင်တူဝ် တၢင်တူဝ်ၽြႃးပဵၼ်ၸဝ်ႈ လႆႈႁၼ်ႁုပ်ႈႁၼ်ႁၢင်ႈ မိူဝ်ႈပၢၼ်လႂ်ၼႆႉ မိူဝ်ႈၵူႈပွၵ်ႈတႄႉ ၵေႃႈပိူၼ်ႈႁဵတ်း မိူဝ်ႈၽြႃးပဵၼ်ၸဝ်ႈႁဝ်းယင်းတိုၵ်ႉယူႇသဝ်းတႄႉၵေႃႈ ၸဝ်ႈဢႃႇၼၼ်ႇတႃႇ ယွၼ်းၶႂၢင်ႉမႃးလႄႈ ဢဝ်မႆႉၺွင်ႇပေႃးထိ ပဵၼ်မိူၼ်ၼင်ႇၶုၵ်းၸႂ်လႆႈ ၶႆႈၸႂ်ထိုင်ၽြႃးပဵၼ်ၸဝ်ႈၼႆလႄႈ ဢဝ်မႆႉပေႃးထိၼၼ်ႉၼႃႇ ပဵၼ်မိူၼ်ၼင်ႇ ဢၼ်တၢင်တူဝ်ၽြႃးပဵၼ်ၸဝ်ႈၼႆႉ။ ဝၢႆးသေၼၼ်ႉ သႃႇသၼႃႇပုတ်ႉထၵမ်း ၽြႃးပဵၼ်ၸဝ်ႈႁဝ်းၼႃႇ ပူၼ်ႉမႃးယဝ်ႉၼႆႉ မွၵ်ႈ 2 ပီ 200 300 ပီၼႆႉ ၵွပ်ႈမိူဝ်ႈပထမသင်ႇၶယႃႇၼ ဢွၼ်တၢင်းၼၼ်ႉၼႆႉၵေႃႈ ပဵၼ်ၸဝ်ႈရႁၢၼ်းတႃႇသဵင်ႈသဵင်ႈ မီးၸဝ်ႈမႁႃႇၵတ်ႉသပ တီႈလႆႈဢေႇထၵတႃႇ ၼႂ်းထုတင်ႇၵပတ်ႉ 13 ၼႆႉ ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈ ပၼ်ၸဝ်ႈမႁႃႇၵတ်ႉသပ။ ၵူၺ်းၵႃႈ မႁႃႇၵတ်ႉသပၼႆႉ မၼ်းယူႇမိူင်းႁဝ်း။ မီးဝႆႉထမ်ႈတီႈၼိုင်ႈ ဢမ်ႇၸႂ်ႈယူႇမိူင်းၶႄႇ။ ဢၼ်ႁဝ်းဝႃႈယူႇမိူင်း ၽလွင်းၵသပ ယူႇမိူင်းမၢၼ်ႈဝႃႈ ယူႇမိူင်းၶႄႇဝႃႈ ၸိူင်ႉၼႆ ဢမ်ႇၸႂ်ႈ။ ယူႇမိူင်းႁဝ်းၵေႃႈ ဢမ်ႇလႆႈ၊ ယူႇမိူင်းၵဵင်းတုင်လႆႈ၊ ယူႇတီႈလႂ်ၵေႃႈ ႁဝ်းဢမ်ႇလၢတ်ႈဢဝ်ၼေႃႈ။ ၵမ်းၵူၼ်းႁဝ်းတေယွင်ႇၵၼ်ၵႂႃႇ။ ပေႃးပိူဝ်ႈမႁႃႇၵသပ ဢၼ်လႆႈထုတင်ႇၵဝတ်ႉ ၼႂ်းဢေႇထၵတႃႇ ၼႂ်းထုတင်ႇၵဝတ်ႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ၽြႃးပဵၼ်ၸဝ်ႈႁဝ်းယုမ်ႉ မၼ်းယူႇၸမ်ယူႇၵႆ ထႃႈၸွမ်ၼႃႈႁဝ်းၼႆႉၼႃႇ။ လၢႆဝၼ်းမႃးၵေႃႈ ဝႃႈၼႄၼေႃႈ၊ ၼႂ်းၵၢင်ၵႄႈၵူၼ်းႁဝ်းၼမ်ၼႆႉၵေႃႈ ဢမ်ႇပေႃးလီဝႃႈ၊ ၵမ်းၵူဝ်ၵူၼ်းႁဝ်း ၵႂႃႇဝႃႈၵႂႃႇယွင်ႇယွၼ်ႉမၼ်းၼေႃႈ။ ပေႃးပိူဝ်ႈဢရိယမဵတ်ႉတႆႇၼႆႉၼႆႉ ပေႃးပိူဝ်ႈမႁႃႇၵသပၼႆႉၼႆႉ ပႆႇၼင်ႈၼႆလႄႈ ဢဝ်ၼိပ်ႉပၢၼ်ႇ ၼင်ႈယူႇၼႂ်းထမ်ႈၼႆလႄႈ ဢထိထၢၼ်ႇ ႁႂ်ႈထမ်ႈႁႂ်ႈပိၵ်ႉပႅတ်ႈ။ ပေႃးၵေႃႉလႂ်ဢမ်ႇမီးၵုသူဝ်ႇၼႃႇဝုၼ်ႇၼႆ ဢမ်ႇႁၼ် ၼႃႇလီႁၼ် ၵွပ်ႈပိူဝ်ႈၽီၶဝ်ႁၵ်ႉသႃဝႆႉ။ ယူႇလၢႆၼႂ်းမိူင်းၵဵင်းတုင်ႁဝ်းၼႆႉ ပေႃးႁဵတ်းလီလီငၢမ်းငၢမ်း သႃႇသၼႃႇၼႆႉ မၼ်းတေႁိူဝ်ႈႁိူင်းတႄႉတႄႉၵမ်းလဵဝ်။ ပေႃးႁဵတ်းၸပ်းမဵဝ်းမၼ်း ၵူၺ်းၵႃႈ ပေႃးဢမ်ႇႁဵတ်းၸပ်းမဵဝ်းမၼ်း ႁဵတ်းမိူၼ်ၼင်ႇ ၵႃႈလင်ပူၼ်ႉမႃးတိၵ်းတိၵ်းၼၼ်ႉလႄႈ ၵုသူဝ်ႇ သမ်ႉဢဝ်ပဵၼ်ဢၵုသူဝ်ႇ သိူဝ်ႇႁႂ်ႈမၼ်းပဵၼ်ၵုသူဝ်ႇၼႆၸိုင်ၼႆႉ ၼမ်ႉတီႈဢၼ်ယၢမ်ႈထူမ်ႈၼႆႉ မၼ်းတေပွၵ်ႈၶိုၼ်းမႃးထူမ်ႈ တေပွၵ်ႈၶိုၼ်းမႃးထူမ်ႈၼႂ်းမိူင်းၵဵင်းတုင် မၼ်းတေပိၵ်ႉပႅတ်ႈတီႈ ဢၼ်တီႈၼမ်ႉလူင်းၵႂႃႇတၢင်းၼွင်ၵၢင်လၢမ်းမိူင်းတၢင်းပုၼ်ႉ တၢင်းပၢၼ်ႉမိူင်းတၢင်းပုၼ်ႉ။ ပေႃးတီႈၼၼ်ႈပိၵ်ႉပႅတ်ႈယဝ်ႉၼႆ ၼမ်ႉၶိုၼ်းတေယၢင်ႈၶိုၼ်ႈၼႆ တေထူမ်ႈၶိုၼ်း။ ၵွပ်ႈပိူဝ်ႈ ပေႃးၵူၼ်းယူႇၼႂ်းသိၼ်ၼႂ်းထမ်းၼႆႉ ႁဵတ်းၸွမ်းသဵၼ်ႈတၢင်းမၢၼ်ႇမႅၼ်ႈ ဢၼ်လီသမ်ႉဢဝ်ဢၼ်ပဵၼ်ဢၼ်ဢမ်ႇလီ၊ ဢၼ်လီယူႇလီဝႆႈလီသႃ သမ်ႉဢဝ် ဢမ်ႇၸၢင်ႈတိုဝ်းၵမ်၊ ဢၼ်ဢမ်ႇလီၼႆႉ သမ်ႉဢဝ်မႃးႁဵတ်းပဵၼ်လွင်ႈလီ၊ မိူၼ်ၼင်ႇဢဝ်လွင်ႈႁၢႆႉ လွင်ႈဢၼ်ဢမ်ႇလီၼၼ်ႉ မႃးသိူဝ်ႇသဵၼ်ႈတၢင်းႁႂ်ႈပဵၼ်လွင်ႈလီ။ မိူၼ်ၼင်ႇႁဝ်းၵႂႃႇၼိတ်ႈဢသၢၵ်ႈသၢႆၸႂ်ပိူၼ်ႈ လၵ်ႉဢဝ်ၶူဝ်းၶွင်ပိူၼ်ႈ ပႅတ်ႉလႅၼ်ပိူၼ်ႈ ဢဝ်လွင်ႈဢၼ်တီႈမၼ်း ၽိတ်းဢုပတေႇၵူတ်ႇမၢႆဝၢၼ်ႈမိူင်းၼႆႉ ဢဝ်မႃးလဵင်ႉဢသၢၵ်ႈသၢႆၸႂ်ၼႆႉ သမ်ႉမႃးႁဵတ်းၵၢၼ်ၵုသူဝ်ႇ ဢၼ်ၼၼ်ႉၵေႃႈ ယင်းထိုဝ်ဝႃႈလဵၵ်ႉယူႇ။ ၵူၺ်းၵႃႈ ဢၼ်ႁဝ်းႁဵတ်းၵၢၼ်ၵုသူဝ်ႇ ဢၼ်ယုမ်ႇယမ်ဝႃႈ ဢၼ်ႁဝ်းႁဵတ်းၵၢၼ်ၵုသူဝ်ႇ ဢၼ်ဝႃႈၼၼ်ႉ ႁဝ်းသမ်ႉၵႂႃႇၼိတ်ႈၸၢၵ်ႈဢသၢၵ်ႈသၢႆၸႂ်ပိူၼ်ႈ ဢဝ်တူဝ်လိပ်းပိူၼ်ႈတၢႆလုမ်းလုမ်း ၵွပ်ႈပိူဝ်ႈၼိုင်ႈ ၵူဝ်သဵင်ႈငိုၼ်းလႄႈသင်၊ ၵွပ်ႈပိူဝ်ႈ ပေႃးႁဝ်းလဵင်ႉလႄႈ လဵင်ႉလႄႈႁဵတ်းဢဝ်ၼၼ်ႉၼႆႉ မၼ်းပေႃးသဵင်ႈငိုၼ်းၼၼ်ႉၼႃႇၼေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉၼႆႉ ပေႃးမေႃႁဵတ်းၼႆၵေႃႈ ႁဵတ်းၽၵ်းၵေႃႈ မၼ်းတိုၼ်းဝၢၼ်။ ပေႃးမေႃႁဵတ်း ပေႃးဢမ်ႇမေႃႁဵတ်းၼႆ ႁဵတ်းၼိူဝ်ႉၵေႃႈ မၼ်းမိူၼ် ၼိူဝ်ႉမၼ်းမိူၼ်ၽၵ်းပႅတ်ႈၸိူင်ႉၼႆ။ ႁဝ်းၶႂ်ႈၵိၼ်ၼိူဝ်ႉၼႆၵေႃႈ ဢမ်ႇဝႃႈၼင်ႇၵဝ်ႇၼေႃႈ၊ ဢဝ်မၼ်းမီးဝႃႈၼၼ်ႉၼႃႇ။ ၵေႃႈ ၽြႃးပဵၼ်ၸဝ်ႈၵေႃႈ ႁၢမ်ႈ ဢမ်ႇၸႂ်ႈႁၢမ်ႈဝႆႉၼင်ႇၵဝ်ႇ။ လုၵ်ႈႁၵ်ႉၵဝ် သူယႃႇပေၵိၼ်ၼိူဝ်ႉၵိၼ်ပႃလႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇႁၢမ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၢမ်ႈဝႆႉတႄႉ မီးယူႇသၢမ်ပိူင်။ ၼိုင်ႈ ယႃႇပေႁႂ်ႈႁဝ်းလႆႈႁၼ်ဝႃႈ မိူၼ်ၼင်ႇပိူၼ်ႈတိုၵ်ႉႁႅမ်ဝူဝ်း ႁႅမ်မူ ႁႅမ်ၵႆႇယူႇ၊ ၵူၺ်းၵႃႈ ပိူၼ်ႈသမ်ႉႁႅမ်ပုၼ်ႈတႃႇႁဝ်း၊ ႁဝ်းတေႁႅမ်ၵၢပ်ႈပုၼ်ႈၸဝ်ႈၶဝ်ၵွၼ်ႇ ႁဝ်းလႆႈႁၼ် ပေႃးၵိၼ်ၽိတ်းဝႃႈ။ ၵမ်းၼႆႉ ႁူႁဝ်းသမ်ႉလႆႈထွမ်ႇယိၼ်းဝႃႈ ဝၼ်းမိူဝ်ႈၽုၵ်ႈၸဝ်ႉမႃးၼႆႉ ႁဝ်းမီးၵႆႇဝႆႉ ႁဝ်းတေထိူဝ်ၶေႃးၵႆႇ ယဝ်ႉၵေႃႈ ႁဵတ်းၵႆႇဢုပ်ႇ ႁဵတ်းၵႆႇပိင်ႈ ၵမ်းၼႆႉ တေဢဝ်ၵၢပ်ႈလူႇပၼ်ၶဝ်ၸဝ်ႈၵွၼ်ႇ။ သၢမ်မႃးၼႆႉ သမ်ႉသူပ်းလႆႈလၢတ်ႈဝႃႈ သၢမ်မဵဝ်းၼႆႉ ပေႃးဝႃႈလႆႈႁၼ်လႆႈထူပ်းၼႆၼႆႉ ပေႃးၵိၼ်ၼႆႉ ၽိတ်းဝႃႈ။ မိူၼ်ၼင်ႇႁဝ်းဢဝ်ၵႂႃႇသင်ႇပိူၼ်ႈၼၼ်ႉၼႃႇၼေႃႈ၊ မိူဝ်ႈၽုၵ်ႈႁဝ်းၶႂ်ႈၵိၼ်မဵဝ်းၼႆႉမဵဝ်းၼႆႉ ႁဵတ်းမႃးပၼ်ႁဝ်းၽွင်ႈလူး။ ဢၼ်ၼႆႉၵေႃႈ လီၽၢင်ႉၼင်ႇၵဝ်ႇၼႆႉ။ ဢဝ်မၼ်းမီးဝႃႈၼၼ်ႉၼႃႇ မီးယၢင်ႇၵေႃႈယဝ်ႉ။ ၼႆႉၸင်ႇလီၽိတ်းဝႃႈ ၸင်ႇလီလွတ်ႈတၢင်းၽိတ်းဝႃႈ။ လႆႈႁၼ်ယူႇတၢမ်းၼႃႈတၢမ်းတႃ ပိူၼ်ႈတေႁဵတ်းပၼ်ႁဝ်းၼၼ်ႉၼႃႇ။ သင်ဝႃႈမၼ်းဢမ်ႇတၼ်းႁဵတ်းၼႆ ႁဝ်းလူဝ်ႇၼႄထၢမ်။ သင်ဝႃႈတၼ်းႁဵတ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵူၺ်းၵႃႈယႃႇပေၵိၼ်၊ ပေႃးၵိၼ်ၵေႃႈၽိတ်းဝႃႈ။ သင်ဝႃႈႁဝ်းလႆႈထွမ်ႇယိၼ်းၼႆၼႆႉ ပေႃးႁဝ်းႁၢမ်ႈလႆႈၼႆ လူဝ်ႇႁၢမ်ႈ၊ ပေႃးဢမ်ႇႁၢမ်ႈလႆႈၼႆၵေႃႈ ယႃႇပေၵိၼ်။ မၢင်မဵဝ်းမၼ်းဢမ်ႇၸၢင်ႈႁၢမ်ႈ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ၼၼ်ႉ ႁဝ်းယုမ်ႇဝႃႈပဵၼ်ၵုသူဝ်ႇ ႁဝ်းသမ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈ ဝူဝ်းၵႂၢႆးတၢႆ ယွၼ်ႉႁဝ်းပဵၼ်လၢႆတူဝ်။ မူ ပဵတ်း ၵႆႇ သမ်ႉတၢႆပႅတ်ႈ ယဝ်ႉပဵၼ်ႁဝ်းပဵၼ်လၢႆတူဝ်၊ ပႃၼႆႉသမ်ႉတၢႆႁဝ်းယွၼ်ႉပဵၼ်လၢႆတူဝ်သေ ၵူၺ်းၵႃႈ ႁဝ်းၼႆႉ သမ်ႉဝႃႈႁဵတ်းၵၢၼ်လီၵုသူဝ်ႇယူႇ ႁဝ်းသမ်ႉၵႂႃႇၺိတ်ႈၸၢၵ်ႈဢသၢၵ်ႈသၢႆၸႂ်ပိူၼ်ႈ ဢၼ်ၼႆႉၵေႃႈပိူင်ၼိုင်ႈ။ ၵႂႃႇၵူႈၵႂႃႇယိမ်ပိူၼ်ႈမႃး ၵႂႃႇလၵ်ႉၵႂႃႇၸူၼ်ပိူၼ်ႈမႃး ၸိူဝ်းၼႆႉ လႆႈမႃးႁဵတ်းလႆႈသင် ဢၼ်ၼႆႉၵေႃႈပိူင်ၼိုင်ႈဝႃႈ။ ၵႂႃႇပႅတ်ႉၵႂႃႇလႅၼ်ၼႆႉ ႁႂ်ႈပိူၼ်ႈပေႃးလႆႈလူႉလႆႈသုမ်းယွၼ်ႉမၼ်းၼၼ်ႉလႄႈသင် ဢၼ်ၼႆႉၵေႃႈပိူင်ၼိုင်ႈ။ သုရႃႇမေႇရယမၸ်ႉၸပမႃႇၼႆႉ ပေႃးလီႁဵတ်းၵၢၼ်ၵုသူဝ်ႇတၢင်းလီၼႆႉသမ်ႉ မႃးပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လဵင်ႉလဝ်ႈလဵင်ႉယႃႈလဵင်ႉသင်ၼၼ်ႉ သမ်ႉဝႃႈပဵၼ်ၵၢၼ်ၵုသူဝ်ႇၼႆလႄႈ ပျေႃႇမူၼ်ႈၸွမ်း ၼိတ်ႈဢသၢၵ်ႈသၢႆၸႂ်ပိူၼ်ႈ ယႃႉၵဝ်းၽူဝ်ၵဝ်းမေးပိူၼ်ႈ ဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈ လၵ်ႉၸူၼ်ပိူၼ်ႈ ၸိူင်ႉၼႆ ၵိၼ်လဝ်ႈမဝ်းယႃႈ ၸိူင်ႉၼႆၼႆႉ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၸိုင် ၼႆႉ ၽြႃးပဵၼ်ၸဝ်ႈသမ်ႉႁၢမ်ႈႁႄႉဝႆႉဝႃႈ ၵၢၼ်တၢင်းလီဢၼ်ဝႃႈၼၼ်ႉၼႆႉ ႁႂ်ႈမၼ်းလွတ်ႈဝႃႈ ယႃႇပေႁႂ်ႈမၼ်းၽိတ်းဝႃႈ ဢၼ်သိၼ်ၼႆႉ တီႈၵႄႇမၼ်းၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ဝၢင်းဝႆႉႁႃႈဢၼ်ၵူၺ်းၼင်ႇၵဝ်ႇ။ ပိုၼ်ႉထၢၼ်မၼ်းၼႃႇ ႁႂ်ႈမၼ်းလွတ်ႈဢၼ်ၼႆႉဝႃႈ ၸင်ႇလႆႈပဵၼ်ၵုသူဝ်ႇတၢင်းလီဝႃႈ။ ပေႃးဢမ်ႇပဵၼ်ၼၼ်ၼႆ ပေႃးဝၼ်းၼိုင်ႈမႃး ဢၼ်ၸႃႉပဵၼ်ၽီ ဢၼ်လႆႈလူႉလႆႈတၢႆၵႂႃႇ ၽီဢၼ်ပႂ်ႉသႃႇသၼႃႇၼႆႉ မၼ်းၸၢင်ႈယူႇဝႃႈ။ ၽီဢၼ်ယုမ်ႇယမ်ၵိူဝ်းလီ ပုတ်ႉထသႃႇသၼႃႇႁဝ်းၼႆႉ တေပၢႆႈၶဝ်ႈတိူၼ်ႇၶဝ်ႈပႃႇ ယူႇၸွမ်းလႆႈၽီမိတ်ႉသႃႇတိတ်ႉထိဝႃႈ။ ပေႃးၵူၼ်းမိူၵ်ႈၵူၼ်းလိူင်ႇၼမ်မႃးယဝ်ႉၼႆၵေႃႈ ၽီမိူၵ်ႈၽီလိူင်ႇၵေႃႈၼမ်ဝႃႈ။ ဢမ်ႇၸႂ်ႈဝႃႈ ၽီၼႆႉမၼ်းလီလီသဵင်ႈသဵင်ႈၼႃႇ။ ၵႂႃႇယုမ်ႇသဵင်ႈၵေႃႈဢမ်ႇလႆႈ ၽီၼႆႉ ၽီမၢင်မဵဝ်း မၼ်းမေႃသေႃႇမေႃသူၼ်း မၼ်းမေႃယႃႉၼႃႇ သႃႇသၼႃႇ။ မၢင်ပွၵ်ႈၵေႃႈ ၶဝ်ႈၸႂ်ၵူၼ်းမီးဢႃႇၼႃႇဢမ်ႇၼၢတ်ႈ ၵေႃႈၶဝ်ႈၸႂ်သင်ႇၶႃႇရႁၢၼ်း တီႈမီးဢႃႇၼႃႇဢမ်ႇၼၢတ်ႈၼၼ်ႉၵေႃႈ မႃးႁဵတ်းၼင်ႇၵဝ်ႇဢေႃႈ ၽီၼႆႉ။ ၸင်ႇဝႃႈ ဢၼ်လႂ်မၼ်းႁႅင်း ဢၼ်လႂ်မၼ်းၼမ်ၵေႃႈ ဢၼ်ၼၼ်ႉၵေႃႈယူႇၼမ်ဢႃႈ။ ပေႃးၵူၼ်းမိူၵ်ႈၵူၼ်းလိူင်ႇၼမ်ၼႆၵေႃႈ ၽီမိူၵ်ႈၽီလိူင်ႇၵေႃႈၼမ်ဢႃႈ။ ပေႃးၽီမိူၵ်ႈၽီလိူင်ႇ ၽီမိတ်ႉသႃႇတိတ်ႉထိ ပေႃႇမႃးယဝ်ႉၼႆ ၽီသမ်ႇမႃႇတိတ်ႉထိၼၼ်ႉ ၽီဢၼ်ယုမ်ႇယမ်ၵိူဝ်းလီ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ၵႄႇၵႂႃႇ ၸၢင်ႈယူႇၸွမ်းၶဝ်ဢႃႈ။ ၵေႃႈၼႆ ၵူၼ်းမိတ်ႉသႃႇတိတ်ႉထိၵေႃႈ ၼမ်မႃးၵေႃႈ ပိူဝ်ႈၽီမိတ်ႉသႃႇတိတ်ႉထိၵေႃႈ သမ်ႉပၼ်ႁႅင်းၼၼ်ႉလႄႈ။ ပေႃးပဵၼ်ၼၼ်မႃးယဝ်ႉၼႆ ပေႃးဝၢႆးသေၼၼ်ႉမႃးၼႆ ဢၼ်ၸႃႉပဵၼ်ၽီလူးၽီၽၢႆးၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး သမ်ႉမေႃးၵၼ်ၶိုၼ်း ၽိတ်းၵၼ်ၶိုၼ်း ၵွပ်ႈပိူဝ်ႈမၼ်းပဵၼ်လွင်ႈတၢင်းတႃႇတေယႃႉ ၽူႈလီၵူၼ်းမျၢတ်ႈ တႃႇတေလႃႉယႃႉသဵၼ်ႈတၢင်းလီ ၵွပ်ႈပိူဝ်ႈမၼ်းဢမ်ႇႁၼ်ၸွမ်းၼႆၵေႃႈ ၽီမၢင်ၸိူဝ်ႉမၢင်မဵဝ်းၼႆႉ မၼ်းသမ်ႉၵိၼ်တူဝ်သတ်းတူဝ်ထိူၼ်ႇ ၵိၼ်ဢႃႇယုဢသၢၵ်ႈပိူၼ်ႈ။ ၽီမၢင်မဵဝ်းသမ်ႉၵိၼ်လဝ်ႈ ဢမ်ႇမီးဝႃႈၼႃႇ။ ၽီၼႆႉၵေႃႈ ၽီဢၼ်လီၼႆႉ ယႃႇပေၵႂႃႇယုမ်ႇသဵင်ႈသဵင်ႈ။ ဢၼ်ၽီဢၼ်လႂ်ၵေႃႈ ဝႆႈၵႂႃႇသဵင်ႈသဵင်ႈ ဢမ်ႇႁူႉတီႈၵႂႃႇတီႈမႃးၵေႃႈ ဢမ်ႇလႆႈၼင်ႇၵဝ်ႇဢၼ်ၼၼ်ႉ။ ပေႃးပဵၼ်ၼၼ်မႃးၼႆလႄႈၵေႃႈ ၵွပ်ႈပိူဝ်ႈမၼ်းပဵၼ်ဢွင်ႈတီႈ တီႈဢၼ် မၼ်းပဵၼ်တီႈလီယဝ်ႉ မၼ်းပဵၼ်ဢမင်ႇၵလႃႇယဝ်ႉၼႆလႄႈ ယွၼ်ႉပိူဝ်ႈၼၼ်ၼႆ ၼႂ်းမိူင်းၵဵင်းတုင်ႁဝ်းၼႆႉ ဢၼ်မၼ်းယၢမ်ႈထူမ်ႈၼႆႉ မၼ်းတေထူမ်ႈၶိုၼ်းၼႃႇ။ ယူႇယူႇ ႁိၼ်ဢၼ်တီႈမၼ်းပိုတ်ႇဝႆႉတၢင်း ၶိုၼ်ႈၵႂႃႇတၢင်း ပိူၼ်ႈႁွင်ႉဝႃႈ ၼမ်ႉလႆၶိုၼ်ႈၼၼ်ႉၼႃႇၼေႃႈ။ တီႈမၼ်းလႆလူင်းၵႂႃႇတီႈၼမ်ႉတႃႈပိုင်းတႃႈပိင်းၼၼ်ႉၼႃႇ မၼ်းတေပိၵ်ႉၶိုၼ်းၼႃႇ။ ပေႃးမၼ်းပိၵ်ႉယဝ်ႉၼႆ ၼမ်ႉၼႆႉမၼ်းတေထူမ်ႈ ၽၢႆဢၼ်တီႈမၼ်းႁဵတ်းဝႆႉၵူႈတီႈၵူႈတၢင်းၼႆႉ မၼ်းတေတႅၵ်ႇ။ ပေႃးတႅၵ်ႇမႃးယဝ်ႉ ၼမ်ႉတေယိုင်ႈယိုင်ႈယိုင်ႈၶိုၼ်ႈၼႆ တေထူမ်ႈၶိုၼ်းၼႃႇ။ မၼ်းတေပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵူၺ်းၵႃႈ ပေႃးႁဝ်းသမ်ႉၶိုၼ်း ပဵၼ်ႇတူဝ်ပဵၼ်ႇၸႂ်လႄႈ သမ်ႉၶိုၼ်းပွၵ်ႈႁဵတ်းၵၢၼ်လီ ဢၼ်လီၵေႃႈ လူဝ်ႇဝႃႈလီၼၼ်ႉၼႃႇ။ ပေႃးတေႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆၵေႃႈ ႁႂ်ႈမၼ်းလွတ်ႈ သိၼ်ၶေႃႈႁႃႈ။ လိူဝ်သေၼၼ်ႉၼႆၵေႃႈ မၼ်းမီးလွင်ႈတၢင်း ဢၼ်ႁဝ်းလႆႈမႃး ပိုတ်ႇၸၢင်ႈတိုဝ်းၵမ်တြႃး ၼႆၼႆၵေႃႈ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၸိူင်ႉၼၼ်ၼႆ ပေႃးၵူၼ်းမၼ်းဢမ်ႇပႃးၸႂ် လွင်ႈဢၼ်တႄႉဢၼ်မၢၼ်ႇဢၼ်မႅၼ်ႈၼႆၸိုင်ၼႆ ဝၼ်းၼိုင်ႈၼႆႉ မၼ်းတေပဵၼ်တႄႉ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်ၼႆ မိူၼ်ၼင်ႇၸဝ်ႈမႁႃႇၵတ်ႉသပၼၼ်ႉၼႆၵေႃႈ မၼ်းယူႇမိူင်းလႂ်ၼင်ႇၵဝ်ႇ ယူႇမိူင်းႁဝ်းၼႆႉ ယူႇမိူင်းၵဵင်းတုင်ၼႆႉ ဢမ်ႇၸမ်ၵႆတီႈထၢတ်ႈၸွမ်ၼၢင်းႁဝ်းၼႆႉ။ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ႁဝ်းႁႃးလႆႈမႃးဢွၼ်ၵၼ် ႁႂ်ႈပေႃးလႆႈပွင်ႇၸႅင်ႈလႅင်းၸႂ် ၵွပ်ႈပိူဝ်ႈတႃႇတေထိင်းသိမ်းသႃႇသၼႃႇ ႁႂ်ႈမၼ်းပေႃးႁိူဝ်ႈပိူင်ႈသႂ်ၵႂႃႇ ယူႇၼႂ်းသိၼ်ၼႂ်းထမ်းၵႂႃႇၼႆႉ မၼ်းမိူၼ်ၼင်ႇၸိူင်ႉႁိုဝ်ၼႆ ၵၢၼ်ႁဵတ်းၵၢၼ်တၢင်းလီၼႆႉ ၵိုင်ႉၵၢင်ႉၵမ်းလဵဝ်ၵေႃႈဢမ်ႇလႆႈ။ ႁဝ်းလူဝ်ႇႁဵတ်းပဵၼ်တူဝ်ယၢင်ႇ ဢမ်ႇၸႂ်ႈဝႃႈႁဵတ်း တၢင်းၼႃႈပဵၼ်မဵဝ်း တၢင်းလင်ပဵၼ်မဵဝ်း ဢမ်ႇၸႂ်ႈ။ မိူၼ်ၼင်ႇၵူၼ်း တီႈတိုၵ်းသိုၵ်းၼၼ်ႉၼႃႇ ယႃႇပေၵိုင်ႉၵၢင်ႉၵိၼ်ၼႂ်းမၼ်းၵမ်းလဵဝ် ၵွႆးၵွႆးၵိၼ်ႁႃဢဝ်တၢင်းၼွၵ်ႈဝႃႈ။ ဢၼ်ၼႆႉမၼ်းယၢမ်ႈမီးမႃး မိူဝ်ႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တူၵ်းလူင်းၵႂႃႇယဝ်ႉ ၼႂ်း 100 ပီ 2 ပီၼၼ်ႉ မီးၶုၼ်ႁေႃၶမ်း ဝၢႆးၼၼ်ႉမႃး ပိူၼ်ႈမႃးတဵၵ်းသိမ်းဢႃႇၼႃႇ တင်ႈတႄႇၶုၼ်ႁေႃၶမ်း ဢၸႃႇတသၢတ်ႈၶဝ်ၸိူဝ်းၼၼ်ႉ ၶိူဝ်းၶဝ်ၼၼ်ႉၼႃႇ ၶုၼ်ႁေႃၶမ်းမိူင်းသႃႇဝတ်ႉထိၶဝ်ၸိူဝ်းၼၼ်ႉ ယဝ်ႉဢဝ်တၢင်ႇၸိူဝ်ႉတၢင်ႇၶိူဝ်းၽွင်းမိူင်းၶဝ်ၼၼ်ႉ သမ်ႉပေႃႇၶိုၼ်ႈမႃးတႅၼ်းၼႆလႄႈ ဢၼ်ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၶဝ် ႁႅမ်ပႅတ်ႈသဵင်ႈသဵင်ႈဢႃႈ။ ဢၼ်ယူႇဢမ်ႇလႆႈၵေႃႈ ဢွၵ်ႇပၢႆႈၵႂႃႇၼႂ်းထိူၼ်ႇၼႂ်းပႃႇ ၵႂႃႇၸူႉတုမ်ႁႅင်းၶိုၼ်း။ ပေႃးၸူႉတုမ်ႁႅင်းၶိုၼ်းယဝ်ႉၼႆၵေႃႈ သမ်ႉၶိုၼ်းလီၶိုၼ်းမႃးတေႃႇတိုၵ်းဢဝ်ဝၢၼ်ႈမိူင်းၶိုၼ်း ဢၼ်ပဵၼ်ၶိူဝ်းသႃႇၵီႇၶဝ်ၼၼ်ႉ ၶိူဝ်းၽြႃးပဵၼ်ၸဝ်ႈၶဝ်ၼၼ်ႉ ၵူၺ်းၵႃႈမႃးတိုၵ်းၸိုဝ်ႈၵေႃႈ ဢမ်ႇပေႉလႆႈဝႃႈ။ ၵွပ်ႈပိူဝ်ႈသင်ၼႆ မၼ်းၵိုင်ႉၵၢင်ႉဢဝ်ၼႂ်းမိူင်းၵမ်းလဵဝ်ၼၼ်ႉၼႃႇၼေႃႈ ဢဝ်ၼႂ်းဝဵင်းၵမ်းလဵဝ်။ ၵွပ်ႈပိူဝ်ႈၼၼ် မီးဝၼ်းၼိုင်ႈၼႆႉ မၼ်းတိုၵ်းမႃး မၼ်းပၢႆႈသိုၵ်းမႃးၼႆႉ မၼ်းမႃးယူႇႁိမ်းဝၢၼ်ႈလွင်ႈၼႃးပၢင်ႇတီႈၼိုင်ႈ။ ပေႃးမႃးယူႇယဝ်ႉၼႆႉ မီးၵူၼ်းထဝ်ႈၵေႃႉၼိုင်ႈ တိုၵ်ႉႁဵတ်းၶဝ်ႈၼူမ် ပိူၼ်ႈႁွင်ႉဝႃႈ ၶဝ်ႈမုၼ်းၵလႃးၼၼ်ႉၼႃႇ။ ဢၼ်ပိူၼ်ႈႁဵတ်းဢၼ်ႁဝ်းၵႆႉလႆႈၵိၼ်ဢဝ်တၢၼ်ႇပျႃးၼၼ်ႉၼႃႇ ၶဝ်ႈမုၼ်းၼၼ်ႉၼႃႇ ပိူၼ်ႈဢဝ်ႁၢင်ႈဝႆႉတီႈတဝ်ႈၾႆးလႄႈ မၼ်းမႆႈလူးၼေႃႈ။ ၵမ်းၼႆႉၵေႃႈ ပိူၼ်ႈလုၵ်ႈဢွၼ်ႇၼႆႉ ၶႂ်ႈၵိၼ်ၼႃႇၼႆလႄႈ ၵိုင်ႉၵၢင်ႉၵၢပ်ႈၵိၼ်ဝႃႈ။ မၼ်းမႆႈၼႃႇ ပေႃးၵၢပ်ႈၵိၼ်ၼၼ်ႉ ၵိုင်ႉၵၢင်ႉၵိၼ်လႆႈၼၼ်ႉ မၼ်းမႆႈၼႃႇ။ ၵမ်းၼႆႉ မႄႈထဝ်ႈမၼ်း ၸင်ႇတေဝႃႈ မိူဝ်းၼႆႉပဵင်းငိူဝ်ႈၼႆဝႃႈ ပေႃးမိူဝ်းမိူၼ်ၼင်ႇၶုၼ်ႁေႃၶမ်းဢႃႈၼႆဝႃႈ ၶုၼ်ႁေႃၶမ်းသင်ၵေႃႈ ၶႂ်ႈလိုမ်းပႅတ်ႈယဝ်ႉဢႃႈ ပဵၼ်ၶိူဝ်းၽြႃးပဵၼ်ၸဝ်ႈႁဝ်း မိူဝ်းၼႆႉငိူဝ်ႈၼႃႇၼႆဝႃႈ ပိူၼ်ႈၵိၼ်မဵဝ်းၼႆႉလူး ၶဝ်ႈမုၼ်းၼႆဝႃႈ ပိူၼ်ႈၵွႆးၵွႆးၵိၼ် ၶွမ်ႇမၼ်းႁႃၶဝ်ႈႁႃဢဝ် ၼႆဝႃႈ ၶွမ်ႇမၼ်းၼႆႉ မၼ်းတေဢမ်ႇပေႃးၵတ်းလူးၼေႃႈ ဢမ်ႇပေႃးမႆႈလူး။ ဢဝ်ဝၢၼ်ႈဢဝ်မိူင်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပိူၼ်ႈၼႆႉ ၶိုင်ႈၵၢင်ႉဢဝ်ၼႂ်းဝဵင်းၵမ်းလဵဝ် ဢမ်ႇလႆႈလူးၼႆ။ လူဝ်ႇလႆႈၵိၼ်ႁႃၵိၼ်ႁႃ ၼႂ်းၶွပ်ႇမၼ်းၼၼ်ႉ။ မၼ်းၸင်ႇတေဢဝ်လၢႆးၼႆႉ ၵႂႃႇတိုၵ်းဢဝ်ဝႃႈၼႆ။ မၼ်းၵႂႃႇၸူႉႁႅင်းသိုၵ်းမၼ်း ၸွမ်းၶွပ်ႇလႅၼ်လိၼ် ၼႂ်းၼႄႇၸၢပ်ႈ။ ပေႃးဝႃႈႁႅင်းမၼ်းယႂ်ႇမႃးယဝ်ႉၼႆတႄႉၵေႃႈ မၼ်းမီးႁႅင်းယႂ်ႇယဝ်ႉၼႃႇ၊ မၼ်းၸင်ႇတေဢဝ်ၵမ်းလဵဝ်ဢႃႈၼၼ်ႉ ၼႂ်းၵၢင်မၼ်းၸင်ႇတေဢွင်ႇပေႉလႄႈ လႆႈပဵၼ်ၶုၼ်ႁေႃၶမ်းဢႃႈ။ ၶိူဝ်းၼေႃႇလွင်းၽြႃးပဵၼ် ၶိူဝ်းၽြႃးပဵၼ်ၸဝ်ႈႁဝ်းၼႆႉ ဝၢႆးသေ 200 ပီမႃးၼႆႉ သမ်ႉပွၵ်ႈၶိုၼ်းမႃး ႁိူဝ်ႈပိူင်ႈသႂ်ၶိုၼ်း။ မၼ်းပဵၼ်ၸိူင်ႉၼၼ်။ ဝၢႆးသေၼၼ်ႉမႃးၼႆႉ ၶုၼ်ႁေႃၶမ်းမႃး သေႃးၵထမ်ႇမရႃႇၸႃႇၼႆႉ ပဵၼ်တိတ်ႉထိ ယုမ်ႇယမ်ၵိူဝ်းလီၽြႃးပဵၼ်ၸဝ်ႈ တိုၵ်ႉတေႃႇတိုၵ်း ႁႅမ်ပီႈႁႅမ်ၼွင်ႉယူႇ ဢဝ်သိုၵ်းပဵၼ်ယႂ်ႇ ယူႇၵေႃႈ ဢၼ်လႂ်ၵေႃႈလူႇလူႇ ယုမ်ႇယမ်ဢၼ်လႂ်ၵေႃႈလူႇလူႇ မၼ်းယုမ်ႇယမ်ၵိူဝ်းလီၽြႃးပဵၼ်ၸဝ်ႈတႄႉတႄႉၵေႃႈ ဢၼ်ၸႃႉပဵၼ်ပီႈ ပေႃႈမႄႈဢၼ်တီႈဢမ်ႇႁူမ်ႈတွင်ႉၵၼ်ၼၼ်ႉၼႃႇ ဢမ်ႇႁူမ်ႈပေႃႈႁူမ်ႈမႄႈၵၼ်ၼႆႉ ဢဝ်တၢႆပႅတ်ႈသဵင်ႈသဵင်ႈ။ ဢၼ်ႁူဝ်ပၢၵ်ႇႁူဝ်ႁဵင်မၼ်းဝႃႈ ဢၼ်ၶဝ်ပဵၼ်ပီႈၼွင်ႉၵၼ် ဢမ်ႇႁူမ်ႈပေႃႈႁူမ်ႈမႄႈၵၼ်ၼႆႉ ၵွပ်ႈပိူဝ်ႈမၼ်းပဵၼ်ႁူဝ်သိုၵ်းၵႂႃႇလႄႈ ဝၢႆးသေပေႃႈမၼ်းတၢႆၼွၼ်းၽေးၵႂႃႇယဝ်ႉၼႆၵေႃႈ မၼ်းလႆႈပဵၼ်ၶုၼ်ႁေႃၶမ်းၼႆႉ မၼ်းလုၵ်ႉၽိုၼ်ႉမႃးလႄႈ ဢဝ်ၶဝ်တၢႆပႅတ်ႈသဵင်ႈသဵင်ႈ ဢဝ်မၼ်းပဵၼ်ၶုၼ်ႁေႃၶမ်းမၼ်းၼႃႇ။ ႁွင်ႉဝႃႈ ၶုၼ်ဢသေႃးၵထမ်ႇမရႃႇၸႃႇ။ ႁႅမ်ၵၼ်ၵႂႃႇႁႅမ်ၵၼ်မႃး ၶႃႈၵၼ်ၶႃႈၵႂႃႇၵၼ်မႃးၼႆႉ ၵူၼ်းၼႆႉ ပေႃးတၢႆပဵၼ်သႅၼ်သႅၼ်။ ဝၢႆးသေမၼ်းဢွင်ႇပေႉယဝ်ႉၼႆၵေႃႈ မၼ်းတိုၼ်းလိူဝ်ၸႂ်ဢၼ်ၼၼ်ႉၼေႃႈ မႃးဝူၼ်ႉ ဢေႃႈ ၵဝ်ႁဵတ်းၼႆႉ မၼ်းပဵၼ်တီႈဢၼ် လႆႈလိူတ်ႈၼိူဝ်ႉဢွၵ်ႇ လႆႈလူႉလႆႈတၢႆယွၼ်ႉၼႆ ၵမ်းၼႆႉ ၵဝ်တေဢဝ်ဢၼ်ဢႃႇၼႃႇဢမ်ႇၼၢတ်ႈ တေဢဝ်ၸၢင်ႇငိုၼ်းၶမ်းၼႆႉ ၼင်ႇႁိုဝ်လႄႈ သႃႇသၼႃႇပုတ်ႉထၸဝ်ႈ ၵေႃးတမၼႆႉ ပေႃးတေႁိူဝ်ႈပိူင်ႈသႂ်ပွၵ်ႈၶိုၼ်းမႃးၶိုၼ်းၼႆၼႆႉ တေဢဝ်လွင်ႈဢၼ်ၸိူဝ်းၼႆႉ ဢဝ်မႃးႁဵတ်း လႆႈၸူႉၶိုၼ်း သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မၼ်းၸဝ်ႈၵေႃႈ ၸင်ႇတေသင်ႇႁဵတ်း ဢဝ်မႃးထႃႈတေႃႇ တီႈဢသေႃးၵ တီႈၶုၼ်ႁေႃၶမ်း ဢၸႃႇတသၢတ်ႈၼၼ်ႉ ႁဵတ်းဝႆႉၼႆႉ ၵႂႃႇတူၺ်း ၵႂႃႇဢဝ်မႃး။ ပေႃးၵႂႃႇဢဝ်မႃးယဝ်ႉၼႆၵေႃႈ ၸင်ႇလႆႈမႃးၸႅၵ်ႇၽဵင်ႇ မီးယူႇ 84,000 ဢဝ်ၵႂႃႇၸႅၵ်ႇၵႂႃႇ ၵူႈတီႈၵူႈၽၢႆႇၵူႈပၢႆး ႁႂ်ႈပေႃးလႆႈပဵၼ်ထမ်ႇမၼႃႇ ပဵၼ်ၵွင်းမူး ၼႆႉ ပၢၼ်မိူဝ်ႈၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉၼႆႉ ၸင်ႇလႆႈႁဵတ်းႁုၼ်ႇႁၢင်ႈၽြႃးပဵၼ်ၸဝ်ႈဢွၵ်ႇမႃး ၵေႃႈႁႂ်ႈႁိူင်းပိူင်းသႂ်မႃး တေႃႇထိုင်ႁဝ်းပေႃးလႆႈထွမ်ႇလႆႈယိၼ်း ၵွပ်ႈပိူဝ်ႈသူင်ႇထမ်ႇမထုတ်ႉမႃးၼႆႉ တၢင်း သုဝၼ်ႇၼပုမ်ႇမိၼႆႉ မၼ်းမႃးတၢင်းမိူင်းပႃႇၵၢၼ်ႇ။ ၵူႈပွၵ်ႈ မိူင်းပႃႇၵၢၼ်ႇၼႆႉ မၼ်းပဵၼ်ဝႃႉ မၼ်းပဵၼ်ဢၢင်ႇဝႃႉ။ မၢၼ်ႈဝႃႈ တႆးဝႃႈ ၸိူင်ႉၼႆ ယင်းပႆႇပေႃႇ ပႆႇလူင်းမႃးတိူဝ်ႉ မိူဝ်ႈၶၢဝ်းယၢမ်းၼၼ်ႉ။ တႆးၼႆႉ မၼ်းလူင်းမႃး မိူဝ်ႈ 600 ပီပၢႆၵူၺ်း။ လုၵ်ႉဢဝ်တီႈၼႂ်းမိူင်းၶႄႇ ၵွပ်ႈပိူဝ်ႈတႆးၼႆႉ လႆႈပဵၼ်ႁေႃသႅင် လႆႈပဵၼ်ၵူၼ်း ပဵၼ်ၶုၼ်မိူင်း ဢုပ်ႉမိူင်းၶႄႇ ၼမ်ႉၵတ်ႉၵေႃႈ ဢမ်ႇငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဝၢႆးသေၼၼ်ႉမႃးၼႆႉ ၶႄႇၶဝ်သမ်ႉယူႇဝႆႉ လုၵ်ႉဝႆႉၽိုၼ်ႉၶိုၼ်းၼၼ်ႉၼႃႇ မိူၼ်ၼင်ႇ သလႃႇပဝ်းၼၼ်ႉ မၼ်းတေၶဵၼ်ဝႆႉတၢင်းတႂ်ႈမၼ်းၼၼ်ႉၼႃႇ ဝၼ်းၼႆႉပဵၼ်ဝၼ်းလုၵ်ႉၽိုၼ်ႉၶိုၼ်းၼႆႉ။ ၵေႃႈလႆႈ ပေႃးပဵၼ်ၼၼ်ၼႆ ပေႃးထိုင်ၸဝ်ႉမႃးၼႆၵေႃႈ ၶဝ်ၸႅၵ်ႇၼႄၵၼ်ယဝ်ႉၵေႃႈ လုၵ်ႉၽိုၼ်ႉၵမ်းလဵဝ်ၼႆႉ ၶုၼ်ၼႆႉ မၼ်းတၼ်းႁၢင်ႈႁႅၼ်းတူဝ်ၼႃႇ ယူႇလူင်တူဝ်လိုမ်းၶိင်းၼႆလႄႈ ဢဝ်ၵၼ်ပၢႆႈလူင်းမႃး လုၵ်ႉဢဝ်တီႈၼႂ်းမိူင်းၶႄႇၼၼ်ႉ လူင်းမႃးၸွမ်းၼမ်ႉလိၼ်ႁိၼ်ၽႃ မႃးၼမ်ႉယႂ်ႇၼွင်ယႂ်ႇ တီႈလႂ်ၵေႃႈ မႃးယူႇတီႈၼၼ်ႈ။ မၢင်ၵေႃႉၵေႃႈ မႃးယူႇတီႈမိူင်းလၢဝ်း မႃးယူႇမိူင်းထႆး မႃးယူႇမိူင်းတၢင်းႁဝ်းၸိူဝ်းၼႆႉ ယဝ်ႉၵေႃႈ ယူႇၵႂႃႇထိုင်မိူင်းဝႅတ်ႉၼၢမ်းပုၼ်ႉ ၸိူဝ်းၼႆႉၵေႃႈ ၽႄႈတိုၼ်းၵႂႃႇ ၵူႈတီႈၵူႈတၢင်း။ ၵူၼ်းဢၼ်ယူႇၵဝ်ႇၵဝ်ႇတႄႉတႄႉၼႆႉ မၼ်းပေႃးတေဝႃႈတႄႉၼႆႉ ၵူၼ်းယူႇဢွၼ်တၢင်းၵဝ်ႇၵဝ်ႇတႄႉတႄႉၼႆႉ မၼ်းပဵၼ်ဝႃႉ ဝႃႉဢၢင်ႇဝႃႉ ၵူၼ်းဢၼ်ယူႇၵဝ်ႇၵဝ်ႇဢွၼ်တၢင်းၼႆႉ။ ၵေႃႈၼႆ ၵွပ်ႈပိူဝ်ႈၵူၼ်းၶဝ်ၼႆႉ မၼ်းၵႄႇၵႂႃႇယဝ်ႉၼႆ ၶဝ်ၵေႃႈလႆႈပၢႆႈ ပၢႆႈ ပၢႆႈ ပၢႆႈၵႂႃႇ ၵႂႃႇၸူးယူႇတီႈၵမ်ႇၽူးၶျႃးမူတ်းယဝ်ႉၼႆ။ ၵေႃႈယူႇတီႈၼၼ်ႈ။ ဢၼ်ၼႆႉ ႁဝ်းၵေႃႈဝႃႈၼႄပိုၼ်းၼိုင်ႈၼေႃႈ၊ မၼ်းၵမ်းမၼ်း သုၵ်ႉသၵ်ႉၵမ်းႁဵတ်းၵေႃႈ ႁႂ်ႈမႃး မၼ်းတေပဵၼ် ႁဝ်းၼႆႉပဵၼ် ပုတ်ႉထသႃႇသၼႃႇယေးလူးၼေႃႈ၊ ၵမ်ႈၽွင်ႈ သမ်ႉတေဝႃႈပဵၼ်ၼႆႇငၢၼ်းယေး သမ်ႉတေဝႃႈပဵၼ်သီးပွႆးယေး တေပဵၼ်လူႇမူးယေးပႅတ်ႈဢႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈၼေႃႈ၊ ဢၼ်ၼႆႉ မၼ်းပဵၼ်သႃႇသၼႃႇယေးၼႆႉၼေႃႈ၊ ဢၼ်ၵၢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉ ႁဝ်းၵေႃႈဝႆႉၵေႃႈဝႃႈ ၵွပ်ႈပိူဝ်ႈသင်ၼႆ မၼ်းယၢင်ႈတၢင်းၼႆႉ မၼ်းၽၢႆႇယၢၵ်ႈဢိတ်းၼိုင်ႈၵေႃႈ ႁဝ်းၵေႃႈလၢတ်ႈဢိတ်းၼိုင်ႈၵူၺ်းၼင်ႇၵဝ်ႇ။ တီႈၵႂႃႇတီႈမႃး ၽြႃးဝႃႈၼၼ်ႉ ၽြႃးလိပ်း ၽြႃးတႄႉ ၽြႃးတၢင်တူဝ် ၽြႃးတၢင်တူဝ်ၼႆႉ လုၵ်ႉတီႈၶုၼ်ႁေႃၶမ်း မသေႃးၵထမ်ႇမရႃႇၸႃႇ ၽုတ်းပွၵ်ႇၵႂႃႇၶိုၼ်းပဵၼ်မႃး။ ၵေႃႈၼႆ ႁဝ်းပွၵ်ႈၶိုၼ်းၵႂႃႇ မိူဝ်ႈၸဝ်ႉႁဝ်းဝႃႈဢမ်ႇသုတ်း လွင်ႈတၢင်းၽြႃးပဵၼ်ၸဝ်ႈ တေမႃးတၢင်းၼႃႈၼၼ်ႉၼႆႉ ႁွင်ႉဝႃႈပဵၼ်ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ တေပွင်ႇၵိူတ်ႇၶိုၼ်ႈပဵၼ်မႃးတၢင်းၼႃႈၼၼ်ႉၼႆႉ ၵွပ်ႈပိူဝ်ႈၸဝ်ႈမႁႃႇၵတ်ႉသပၼႆႉၼႆႉ ၶဝ်ယၢမ်ႈမီးဝိပႃႇၵဝူဝ်းၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ၸဝ်ႈမႁႃႇၵတ်ႉသပ ပဵၼ်ရႁၼ်းတႃႇ တီႈလႆႈဢေႇထၵထႃႇ ၼႂ်းထုတင်ႇၵဝတ်ႉၼၼ်ႉၼႆႉ ၵွပ်ႈပိူဝ်ႈတူဝ်မၼ်းၸဝ်ႈဢမ်ႇၼဝ်ႈၼႆၼႆႉ တေႃႇထိုင်ၽြႃးဢရိယမဵတ်ႉတႆႇ ပွင်ႇၵိူတ်ႇၶိုၼ်ႈမႃးၵေႃႈဢမ်ႇၼဝ်ႈ တိုၵ်ႉၼင်ႈၼႆလႄႈ ဢဝ်ၼိပ်ႉပၢၼ်ႇလိပ်းၼၼ်ႉၼႃႇ။ ဢႃႇယုမၼ်းၸဝ်ႈၵေႃႈ မီးယူႇ 100 ပၢႆ 120 မၢင်တီႈၵေႃႈဝႃႈ 140။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးထိုင်ဝၼ်းၼိုင်ႈမႃးၼႆႉ ပေႃးၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ ပွင်ႇၵိူတ်ႇၶိုၼ်ႈမႃး လႆႈပဵၼ်ပုတ်ႉထၸဝ်ႈယဝ်ႉၼႆႉ မိူဝ်ႈပူၼ်ႉၵႂႃႇ ၵွပ်ႈပိူဝ်ႈၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢသၢၵ်ႈၵူၼ်းႁဝ်းၼႆႉ တေယွမ်းလူင်း ယွမ်းလူင်း ယွမ်းလူင်း တေႃႇထိုင် 10 ပီ၊ 100 ပီ ယွမ်း 1 ပီ။ ပေႃးမိူဝ်ႈဢႃႇယုဢသၢၵ်ႈၵူၼ်း 10 ပီၼႆႉ ၵူၼ်းၼႆႉ ဢမ်ႇႁူႉပေႃႈႁူႉမႄႈ ဢမ်ႇႁူႉပီႈႁူႉၼွင်ႉ ၶႂ်ႈၶႃႈၶႂ်ႈႁႅမ် ၶႂ်ႈႁဵတ်းၸိူဝ်ႉၵေႃႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် ၼႂ်းၶၢဝ်းတၢင်း 7 ဝၼ်း ၵူၼ်းၼႆႉ တေတၢႆဝၢၵ်ႇတၢႆဝိူဝ်မူတ်းဢႃႈ။ ပေႃးပဵၼ်ၼၼ် ၵူၼ်းတၼ်းႁူႉတူဝ်ၼႆႉ ၸူၼ်းဢွၼ်ၵၼ်ၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇ။ ပေႃးဝၢႆးသေၼၼ်ႉ တၢႆမႃးယဝ်ႉ ၶဝ်ၸင်ႇတေပွၵ်ႈၶိုၼ်းမႃးဢဝ်သိၼ်။ ဢေႃႈ ႁဝ်းဢမ်ႇလီႁႅမ် ဢမ်ႇလီၶႃႈၵၼ်၊ ႁဝ်းဢမ်ႇလီလၵ်ႉလီလိူတ်ႈၵၼ်။ သိၼ်ဢၼ်ဝႃႈၼႆႉ ၶဝ်ဢမ်ႇပႆႇႁူႉၸၵ်းဢႃႈ။ ၶဝ်ၵေႃႈဝႃႈ ဢေႃႈ ပေႃးလၵ်ႉလိူတ်ႈၵၼ် ၶႃႈႁႅမ်ၵၼ်ၼႆႉ ဢမ်ႇလီ၊ ပိူၼ်ႈႁႅမ်ႁဝ်းၵေႃႈဢမ်ႇလီ၊ ႁဝ်းႁႅမ်ပိူၼ်ႈၵေႃႈဢမ်ႇလီၼႆ။ မၼ်းပဵၼ်ပႃႇၼႃႇတိပႃႇတႃႇ။ ၶဝ်ဢမ်ႇႁူႉ ၶဝ်ဝႃႈ ဢဝ်ဢုပတေႇၵူတ်းမၢႆဢၼ်ၼႆႉဝႃႈ ပေႃးႁဝ်းၵုမ်ႇၵႃႈၶႃႈႁႅမ်ၵၼ်ယူႇတိၵ်းတိၵ်း မၼ်းဢမ်ႇၵတ်းယဵၼ်လႆႈၼႆ။ ၵုမ်ႇၵႃႈလၵ်ႉၸူၼ်ယူႇၵေႃႈ ဢမ်ႇၵတ်းယဵၼ်လႆႈ၊ ၵုမ်ႇၵႃႈယႃႉၵဝ်းၶွင်ၵၼ်ယူႇ ဢၼ်ၶွင်ႁၵ်ႉၶွင် ဢၼ်တီႈဢၼ်ႁဝ်းႁၵ်ႉၼၼ်ႉၵေႃႈ တီႈပဵၼ်ၶွင်ၸဝ်ႈၶွင် ဢၼ်မၼ်းမီးၼႃႇ ႁဝ်းမိူဝ်းယႃႉၵဝ်းပိူၼ်ႈ ပိူၼ်ႈၵေႃႈဢမ်ႇၸိူၵ်ႈ၊ ပိူၼ်ႈမႃးယႃႉၵဝ်းႁဝ်းၵေႃႈဢမ်ႇၸိူၵ်ႈ၊ ႁဝ်းၵႂႃႇပႅတ်ႉၵႂႃႇလႅၼ်ပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈ။ လွင်ႈဢၼ်ၵိၼ်လဝ်ႈမဝ်းယႃႈၸိူဝ်းၼႆႉ ၵိၼ်လဝ်ႈၵိၼ်ပႅင်ႈၼႆႉၵေႃႈ ဢၼ်ၼႆႉလုၵ်ႉတီႈဢၼ်ဢမ်ႇႁူႉလႄႈ လုၵ်ႉတီႈၵႂၢင်တီႈမဝ်းဢၼ်ၼႆႉပဵၼ်မႃး ဢၼ်ၼႆႉၵေႃႈဢမ်ႇလီႁဵတ်းၼႆ။ ပေႃးပဵၼ်ၼၼ်ၼႆ ၵူၼ်းၼႆႉပွၵ်ႈၶိုၼ်းမႃးဢဝ်သိၼ် မီးသိၼ်ၶိုၼ်း။ ပေႃးမီးသိၼ်ၶိုၼ်းယဝ်ႉၼႆၸိုင်ၼႆ 100 ပီသမ်ႉၶိုၼ်ႈ 1 ပီဢႃႈ ၵမ်းၼႆႉ ဢသၢၵ်ႈၵူၼ်းၼႆႉ ယၢဝ်းၶိုၼ်ႈ ၶိုၼ်ႈ ၶိုၼ်ႈ ဢၢၼ်ႇႁူဝ်ႁဵင်ပီ မိုၼ်ႇပီ သႅၼ်ပီ လၢၼ်ႉပီ ၶိုၼ်ႈ ၶိုၼ်ႈ တေႃႇထိုင်ဢသင်ႇၶေႇ။ ဝၢႆးသေၼၼ်ႉမႃးၼႆႉ ဢသၢၵ်ႈၵူၼ်းသမ်ႉၵွႆးၵွႆးလူင်း လူင်း လူင်းမႃးၶိုၼ်း။ ပေႃးဝႃႈ ဝၢႆးသေဢၼ်ပဝ်ႇၽၢင်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈယဝ်ႉၼႆႉ ဢၼ်ၸႃႉပဵၼ်ပၸ်ႉၸေႇၵပုတ်ႉထ တီႈဢၼ်ယူႇၼႂ်းမိူင်းတုသိတႃႇၼၼ်ႉ တေလႆႈလူင်းမႃးတႄႇပတိသၼ်ႇထေႇလႄႈ လႆႈမႃးၵျၢင်ႉတိုဝ်းၵမ် ႁႃတြႃးႁင်းၵူၺ်း။ မၢင်ပွၵ်ႈၵေႃႈမႃး 10 ပႃး မၢင်ပွၵ်ႈၵေႃႈမႃး 100 ပႃး 1000 ပႃးၵေႃႈမီး။ ပဵၼ်ၽြႃးလဵၵ်ႉၼၼ်ႉၼႃႇ မၼ်းပဵၼ်လႆႈမိူဝ်ႈလဵဝ်ၵၼ်ယူႇ။ တူၺ်းဢၼိၸ်ႉၸလႄႈ တုၵ်ႉၶလႄႈ လႆႈတြႃးၵႂႃႇ ပဵၼ်ရႁၢၼ်း တႃႇပဵၼ်ပၸ်ႉၸေႇၵပုတ်ႉထၵႂႃႇ။ ၵူၺ်းၵႃႈ ဢမ်ႇၸၢင်ႈသွၼ် ၸၢင်ႈႁေႃး ၸၢင်ႈလၢတ်ႈ ၵွပ်ႈပိူဝ်ႈသၢင်ႈတႅမ်ႇပႃႇရမီႇၼႆႉ ၼႂ်းၶၢဝ်းတၢင်း 2 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ မီးၶၼ်ၼၼ်ႉလႄႈ ယွၼ်ႉပိူဝ်ႈၼၼ်ၼႆလႄႈ ၵေႃႈတေလႆႈမႃးပဵၼ်ပၸ်ႉၸေႇၵပုတ်ႉထ။ ဝၢႆးသေ ပၸ်ႉၸေႇၵပုတ်ႉထ သုတ်းၵႂႃႇယဝ်ႉၼႆတႄႉၵေႃႈ ဢသၢၵ်ႈၵူၼ်းၼႆႉ ၵွႆးၵွႆးယွမ်းလူင်းဢႃႈ ၵမ်းၼႆႉ 100 ပီယွမ်း 1 ပီ 100 ပီယွမ်း 1 ပီ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 80,000 ပီ။ မၢင်တီႈၵေႃႈဝႃႈ 100,000 ပီ မၢင်တီႈၵေႃႈဝႃႈ 80,000 ပီ။ ပေႃးပဵၼ်ၼၼ်ၼႆၼေႃႈ လွင်ႈၸဝ်ႈဢၼ်ယူႇၼႂ်းမိူင်းတုသိတႃႇၼၼ်ႉ တေလႆႈမႃးပဵၼ်ပုတ်ႉထၸဝ်ႈဝၼ်းၼိုင်ႈၼႆႉ တေလႆႈလူင်းမႃးတူၺ်းဢွင်ႈတီႈ ထုၵ်ႇတီႈမႃးပဵၼ်သင် ၵိူတ်ႇယဝ်ႉဝႃႈ တီႈယူႇတၼ်းသဝ်းၸဝ်ႈၵဝ်ႇ ပေႃႈမႄႈၼႆႉ ၵိူတ်ႇယဝ်ႉႁႃႉၼႆ မႃးတူၺ်းယဝ်ႉ မၼ်းသမ်ႉပဵၼ်ၵၢပ်ႈဢသၢၵ်ႈၵူၼ်းႁဝ်းၼႆႉ တိုၵ်ႉၶိုၼ်ႈဢႃႈ တိုၵ်ႉလူင်းဢႃႈၼႆ။ ဢေႃႈ မၼ်းပဵၼ်ၵၢပ်ႈတိုၵ်ႉလူင်းဢႃႈ တိုၵ်ႉၸပ်းမၼ်းဢႃႈၼႆၵေႃႈ ၼေႃႈ လွင်ႈဢရိယမဵတ်ႉတႆႇၼၼ်ႉ ၸင်ႇတေဢဝ်မႃးလူင်းတႄႇပတိသၼ်ႇထေႇ ၼႂ်းမိူင်းဢိၼ်ႇတိယၼၼ်ႉၵေႃႈ ဢမ်ႇၸႂ်ႈမိူင်းတႆး တီႈၵဝ်ႇၶိုၼ်းၵူၺ်းၼင်ႇၵဝ်ႇ တီႈၸမ်တီႈၵဝ်ႇၶိုၼ်းၼင်ႇၵဝ်ႇ တီႈလႆႈတြတ်ႉသရုပဵၼ်ပုတ်ႉထၸဝ်ႈၵေႃႈ တီႈၵဝ်ႇ ဢၼ်တီႈၽြႃးပဵၼ်ၸဝ်ႈၵူႈသူသူ လႆႈတြတ်ႉသရုၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ဝၢႆးသေၼၼ်ႉမႃးၼႆၵေႃႈ ပိူဝ်ႈဢရိယမဵတ်ႉတႆႇၼႆႉ လႆႈသၢင်ႈထႅမ်ပႃႇရမီႇယူႇ ၶၢဝ်းယၢမ်းတင်းႁိုင် ႁွင်ႉဝႃႈ 16 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ပႃႇရမီႇၼႆႉ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၵွႆးၵွႆး ႁဵတ်းႁႃ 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 လွႆးလွႆးၼႆႉ တေႃႇထိုင်ပႃႇရမီႇၼႆႉ ပေႃးတဵမ်ထူၼ်ႈ ပေႃးတဵမ်ထူၼ်ႈမႃးယဝ်ႉၼႆၸိုင် ဢၼ်ၸႃႉၵိူတ်ႇမႃးႁူမ်ႈ ၼေႃႇလွင်းဢရိယမဵတ်ႉတႆႇၼၼ်ႉ ၽြႃးဢရိယမဵတ်ႉတႆႇၼၼ်ႉၼႆၵေႃႈ ဢၼ်ႁူႉၼႆႉ ဢမ်ႇမီးဝႃႈ ၵေႃႈပူၼ်ႉမႃးယူႇၼႂ်းႁူမ်ႈ ၽြႃးပဵၼ်ၸဝ်ႈၼႆႉ ပေႃးလႆႈပူၼ်ႉၵႂႃႇၸွမ်းမၼ်းၸဝ်ႈၼႆႉ တင်းၼမ်တႄႉတႄႉဝႃႈ။ ၵေႃႈၼႆ ဝၢႆးသေဢၼ်မၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇၼႃႇ ၵွပ်ႈပိူဝ်ႈမိူဝ်ႈဢသၢၵ်ႈၵူၼ်း 80,000 ပီဢၼ်ဝႃႈၼႆႉ ၵူၼ်းထဝ်ႈၼႆႉၵေႃႈႁၼ်ယၢပ်ႇၼႃႇဝႃႈ၊ ၵူၼ်းပဵၼ်ဢၼ်ဝႃႈၼႆႉၵေႃႈႁၼ်ယၢပ်ႇဝႃႈ၊ ၵူၼ်းတၢႆဢၼ်ဝႃႈၼႆႉၵေႃႈႁၼ်ယၢပ်ႇၼႃႇဝႃႈ။ ပေႃးၵူၼ်းတၢႆၼႆႉ ပေႃးပဵၼ်ပွႆးပဵၼ်လၢမ်းမႃး ၵႂႃႇတူၺ်းၵၼ်ၼႃႇ။ ပေႃးသူလႆႈႁၼ်ၼၼ်ႉၼႃႇၼေႃႈ။ ယၢပ်ႇတၢၼ်ႇၼၼ်ႉဝႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း ထိုင်ၼႆႉ တေဢဝ်ပရိၼိပ်ႉပၢၼ်ႇမႃးၼႆႉ တေယူႇယူႇ လႆႈပဵၼ်ယေႃးၵႃႇတၢႆၵေႃႈ ဢမ်ႇၸႂ်ႈၼႆႉ၊ တေဢဝ်ၼိပ်ႉပၢၼ်ႇၵမ်းလဵဝ်ၵေႃႈ ဢမ်ႇၸႂ်ႈ။ ၸင်ႇတေဝူၼ်ႉၶူၼ်ႉၶိုၼ်း တေလႆႈမႃးဢဝ်ၼိပ်ႉပၢၼ်ႇတီႈလႂ်ၼႆႉ တေမႃးတီႈမိူင်းႁဝ်းၼႆႉ တေမႃးမိူင်းႁဝ်းယဝ်ႉၵေႃႈ ဢထိထၢၼ်ႇ ဢဝ်ၽႃႇမိုဝ်းၸဝ်ႈၵဝ်ႇ ယိုၼ်ႈဢွၵ်ႇမႃးၼႆႉ တင်ႈဢထိထၢၼ်ႇ သၸ်ႉၸႃႇဢထိထၢၼ်ႇလီလီၵေႃႈ ဢၼ်ပဵၼ်ႁၢင်ႈၽြႃး ဢၼ်ႁၢင်ႈၼေႃႇလွင်းၵတ်ႉသပ ဢၼ်ပဵၼ်လုၵ်ႈႁၵ်ႉၶွင်ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉၼႆႉ ၶွၼ်တူဝ်မၼ်းၸဝ်ႈၼႆႉ တေၶိုၼ်ႈမႃး ယဝ်ႉၵေႃႈ မႃးတူၵ်းယူႇၼႂ်းဢွင်မိုဝ်း ၽြႃးပဵၼ်ၸဝ်ႈဢရိယမဵတ်ႉတႆႇ။ ပေႃးတူၵ်းယူႇၼႂ်းဢွင်မိုဝ်းယဝ်ႉၵေႃႈ ၽြႃးပဵၼ်ၸဝ်ႈဢရိယမဵတ်ႉတႆႇ ဢထိထၢၼ်ႇယဝ်ႉၼႆၵေႃႈ လုၵ်ႉပဵၼ်ၾႆးဢႃႈ ၽဝ်ၼႂ်းၽႃႇမိုဝ်းၶွင်ဢရိယမဵတ်ႉတႆႇ။ ၵေႃႈၼႆ ပေႃးဝႃႈ ဝၢတ်ႇၸဵပ်း ၵွပ်ႈပိူဝ်ႈၾႆးမႆႈယူႇၼႂ်းမိုဝ်းယဝ်ႉၼႆလႄႈ ယူႇယူႇၵေႃႈ မၼ်းၸဝ်ႈၵေႃႈ ယူႇလီမႃး ပဵၼ်တႂ်ႈပဵၼ်ၼိူဝ် ၽႃႇမိုဝ်း ၾႆးလုၵ်ႉဢဝ်တီႈၽႃႇမိုဝ်းယဝ်ႉၵေႃႈ ဝၢႆးသေၼၼ်ႉမႃးၼႆႉ ၸင်ႇလႆႈဢဝ်ပရိၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်ၼႆႉ ၸဝ်ႈမႁႃႇၵတ်ႉသပၼႆႉၵေႃႈ ပိူဝ်ႈသင်လႄႈ သမ်ႉလႆႈပဵၼ်ၸိူင်ႉၼႆၼႆႉ မိူဝ်ႈပွၵ်ႈပူၼ်ႉမႃးၼႆႉ မိူဝ်ႈယင်းတိုၵ်ႉသၢင်ႈထႅမ်ပႃႇရမီႇၼႃႇ ၸဝ်ႈမႁႃႇၵတ်ႉသပၼႆႉ သမ်ႉပဵၼ်ၸၢင်ႉ၊ ဢရိယမဵတ်ႉတႆႇၼႆႉ သမ်ႉပဵၼ်ၵႂၢၼ်းၸၢင်ႉ။ ၸၢင်ႉမၼ်းၼႆႉ ယိၼ်းငႄႈၼႃႇ၊ ၵိုဝ်းယုၵ်ႉဢၼ်လႂ်ၵေႃႈယုၵ်ႉ၊ သင်ႇၸိူဝ်ႉၵေႃႈလႆႈ ႁူႉၵႂၢမ်းၵူၼ်းဝႃႈ။ ၵေႃႈၼႆ ၶုၼ်ႁေႃၶမ်းၼႆႉ သမ်ႉၶႂ်ႈၸၢမ်းတူၺ်းၼႆႉ ၵွပ်ႈပိူဝ်ႈၶုၼ်ႁေႃၶမ်းၵေႃႈ တေမိူၵ်ႈယဝ်ႉ။ ၶုၼ်ၼၼ်ႉဝႃႈၼႆၵေႃႈ ယၢမ်းမိူဝ်ႈၶုၼ်မိူၵ်ႈၵေႃႈ သမ်ႉလီၵူဝ်ၼေႃႈ။ ပေႃးၶုၼ်လီ ၶုၼ်ၸွမ်းတြႃးၵေႃႈ ဢၼ်လႂ်ၵေႃႈလီမူတ်းဢႃႈ။ ပေႃးယၢမ်းမိူဝ်ႈၶုၼ်မိူၵ်ႈ ဢၼ်လႂ်ၵေႃႈ ၶဝ်ဢမ်ႇႁူႉ ဢမ်ႇႁၵ်ႉ ဢမ်ႇႁၵ်ႉပိူၼ်ႈၼၼ်ႉၼႃႇ။ ႁၵ်ႉတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ၶုၼ်ႁေႃၶမ်းၼႆႉ ၶႂ်ႈၸၢမ်းတူၺ်းဝႃႈ မၼ်းလႆႈယိၼ်းၸိုဝ်ႈသဵင်ဝႃႈ ၵူၼ်းဢၼ်ၵႂၢၼ်းၸၢင်ႉ ဢၼ်ၽိုၵ်းၸၢင်ႉၼႆႉ ယိၼ်းငႄႈၼႆႉ မၼ်းယိၼ်းငႄႈတႄႉဝႃႈ မၼ်းၽိုၵ်းလႆႈတႄႉဝႃႈ ၵဝ်တေၸၢမ်းတူၺ်းၼႆ။ မၼ်းၸင်ႇလႆႈၵႂႃႇဢဝ်လဵၵ်းယႂ်ႇယႂ်ႇ မွၵ်ႈၵႃႈသဝ်ဝိႁၢၼ်ၼႆႉ ယႂ်ႇလိူဝ်သဝ်ဝိႁၢၼ်မိူဝ်ႈလဵဝ်ၼႆႉ ဢဝ်ၽဝ်ၾႆးလႅင်လႅင်ဝႆႉ ယဝ်ႉၵေႃႈ တေႁႂ်ႈဢဝ်ၸၢင်ႉၼၼ်ႉယုၵ်ႉဝႃႈ။ လႆႈသူင်ႇၶၢဝ်ႇမႃးတၢင်းဝႃႈ ၵွပ်ႈပိူဝ်ႈၶုၼ်မိူင်းၼႆႉ ၶဝ်ဢမ်ႇႁူႉ ၶဝ်ဢမ်ႇဢႃႇၼႃႇၽႂ် ၶဝ်ဢမ်ႇၵူဝ်ၽႂ်ၼႃႇ တိုၵ်ႉဝႃႈသိုဝ်ႈသိုဝ်ႈၼၼ်ႉၼႃႇ။ ပေႃးၸၢင်ႉမိူဝ်းႁူႉၵႂၢမ်းတႄႉ ယိၼ်းငႄႈတႄႉၼႆၸိုင် မၼ်းတေလႆႈၵွတ်ႇဢဝ်။ ပေႃးဝႃႈမၼ်းယိၼ်းငႄႈတႄႉၼႆ မၼ်းတေလႆႈတၢႆ။ ဢၼ်ၼႆႉ တၢင်ႇတၢင်းၽိတ်းပိူၼ်ႈၸိူင်ႉၼၼ်။ ၵေႃႈၼႆ ၵွၼ်းၸၢင်ႉၵေႃႈလီ လူၸၢင်ႉမၼ်းၼႃႇဝႃႈ။ ဢူဝ်ႈ ၸိူင်ႉၼႆၵေႃႈပဵၼ်ၼေႃႈ ၸိူင်ႉၼႆၵေႃႈထူပ်းၼေႃႈ။ မၼ်းၸင်ႇလႆႈၵႂႃႇႁႃ ၵႂႃႇမွၵ်ႇၸၢင်ႉမၼ်းၼႆလႄႈ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ၶုၼ်ႁေႃၶမ်းၼႆႉ တေႁႂ်ႈမိူဝ်းယုၵ်ႉ သဝ်လဵၵ်း တီႈဢၼ်ပိူၼ်ႈႁၢင်ႈၾႆးဝႆႉလႄႈ ပေႃးပဵၼ်လႆႈတႄႉၵေႃႈ မိူဝ်းဢမ်ႇယုၵ်ႉၵေႃႈ ဢမ်ႇပဵၼ်သင် ပၢႆႈၶဝ်ႈထိူၼ်ႇၶဝ်ႈပႃႇၵႂႃႇလႄႈ ၼႆဝႃႈ။ ၵဝ်တေဢဝ်ပုၼ်ႈၽွၼ်းၵူၺ်း ၼႆဝႃႈ လုၵ်ႈႁၵ်ႉၵဝ် ၼႆဝႃႈ ၵဝ်ဢမ်ႇၶႂ်ႈမၼ်းပဵၼ်ၸိူင်ႉၼၼ် ၼႆဝႃႈ။ တႃႇမိူဝ်ႈတေတၢႆၼႆႉ ၵဝ်တၢႆၵေႃႈယဝ်ႉဢႃႈ ၼႆဝႃႈ။ ၵွပ်ႈပိူဝ်ႈၸၢင်ႉၼႆႉၵေႃႈ သမ်ႉႁူႉၵႂၢမ်းႁူႉၵုမ်ႇၵျေးၸူး ၸဝ်ႈမၼ်းၼႆႉ ၵွပ်ႈပိူဝ်ႈၸဝ်ႈၵေႃႈလႆႈလုမ်းလႃးလီလီဝႃႈၼႃႇ ၸၢင်ႉတူဝ်ၼႆႉ ပၼ်ၵိၼ်ဢၼ်လီလီၶႅမ်ႉၶႅမ်ႉ လုမ်းလႃးဢၢပ်ႇၼမ်ႉပၼ်လီလီ ႁၢင်ႈၶိူင်ႈပၼ်ၶႅမ်ႉၶႅမ်ႉ ထုၵ်ႇပၼ်လီလီ တႃးပၼ်လီလီ တၢင်းၵိၼ်ၵေႃႈ ႁႂ်ႈၵိၼ်ဢၼ်လီလီၶႅမ်ႉၶႅမ်ႉ မၼ်းၵေႃႈလုမ်းလႃး ပေႃးမိူၼ်ၼင်ႇလုၵ်ႈမၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆ ၸၢင်ႉတူဝ်ၼႆႉၼႆႉ မၼ်းၸၢင်ႈၽၢပ်ႇမၼ်းလႆႈဝႃႈ တၢႆၵေႃႈယဝ်ႉဢႃႈ ၼႆဝႃႈ။ ၵဝ်ၶိုၼ်းတေလႆႈတွပ်ႇၵုမ်ႇၵျေးၸူး ပေႃႈၵဝ်ၶိုၼ်းယဝ်ႉဝႃႈ။ ၵွပ်ႈပိူဝ်ႈ ပေႃႈၵဝ်ၼႆႉ လႆႈႁဵတ်းပၼ်ၵဝ်ပျေႃႇမူၼ်ႈတၢၼ်ႇၼႆႉၼႆႉ ၵဝ်ယၢမ်ႈတွပ်ႇၵုမ်ႇၵျေးၸူးဝႃႈ။ ပေႃးၵဝ်တေပၢႆႈၼႆႉ ပေႃႈၵဝ်ၼႆႉတေတၢႆယဝ်ႉၼႆလႄႈ ဢမ်ႇပဵၼ်သင်ၼႆဝႃႈ ပဵၼ်ႁိုဝ်ၵေႃႈတေၶၢမ်ႇဝႆႉၼႆဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃး ႁဵတ်းၸိူင်ႉၼၼ်တႄႉ ၶုၼ်ႁေႃၶမ်းၼႆႉၵေႃႈ ဢဝ်လဵၵ်းဢၼ်လႅင်လႅင်ဝႆႉ မႆႈၼႃႇ ဢဝ်ၼေႃႈ လဵၵ်းၵၼ်ဝႃႈၼၼ် ဢဝ်ၸၢင်ႉၼႆႉၵႂႃႇၵွင်ႉဢဝ်ဢႃႈ။ ၸၢင်ႉၼႆႉၵေႃႈ ၵႃႈလႆႈမိူဝ်း ၸဝ်ႈမၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး။ ႁူႉယူႇသေတႃႉၼႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢၼ်ၼႃႇၶူၼ်တူၵ်းမႆႈဢဝ်ၼႃႇ။ ပေႃးၵႂႃႇႁွတ်ႈဢဝ်မႃးယဝ်ႉၼႆႉ ၵွပ်ႈပိူဝ်ႈမၼ်းပဵၼ်ၾႆးၼၼ်ႉၼေႃႈ ႁွတ်ႈ ဢၼ်မၼ်းဝႃႈၼႆႉ ဢမ်ႇၸႂ်ႈဝႃႈႁွတ်ႈပွႆႇဝႃႈၼႃႇ ယုၵ်ႉဢဝ်တီႈၼိုင်ႈမႃးတၢင်ႇတီႈၼိုင်ႈဝႃႈ တၢင်းႁဵတ်းမၼ်းၼႆႉ တူၺ်းလူး ၵူၼ်းမဵဝ်းပိူၼ်ႈဢမ်ႇႁၵ်ႉပိူၼ်ႈၼႆတႄႉၵေႃႈ ဢမ်ႇႁူႉႁၵ်ႉပိူၼ်ႈၼႆၵေႃႈယၢပ်ႇ မီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼိူဝ်သတ်ႉတဝႃႇ ၼိူဝ်ၵူၼ်းၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ်ၵေႃႈ ႁဵတ်းမိူၼ်ၼင်ႇဢၼ်ဝႃႈၼၼ်ႉၼႃႇ ယၢပ်ႇဢႄႇၵေႃႈ မႃးၵွတ်ႇဢဝ်ဝႆႉတီႈၼိုင်ႈၵေႃႈ ယူႇယူႇ ၶွင်ဝႃႈပဵၼ်ၾႆးလူင် ဢမ်ႇၸႂ်ႈၾႆးယူဝ်းယူဝ်းၼၼ်ႉၼေႃႈ ၾႆးဢၼ်ၽဝ်လဵၵ်းၼၼ်ႉၼႃႇ ၵွပ်ႈပိူဝ်ႈမၼ်းပူတ်ႇမၼ်းၼွင်မၼ်းသင် ၵေႃႈပဵၼ်ဢၼ်တုၵ်ႉၶၶၢၼ်ၸႂ်လႄႈ ဢဝ်တၢႆပႅတ်ႈ။ ၵွပ်ႈပိူဝ်ႈဝူဝ်းတယႃးၼႆႉ တေႃႇၼင်ႇၸဝ်ႈမၼ်းၼႆႉ ယင်းပေႃးဝႃႈ ယင်းဢမ်ႇၸႂ်ႈဝႃႈတင်ႈၸႂ်ႁႂ်ႈႁဵတ်း ယင်းလႆႈၶၢမ်ႇပေႃးတၢၼ်ႇၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်လႆႈမီးဢၵျွင်းၵၼ်ဝႆႉၸိူင်ႉၼၼ်ဝႃႈ။ မိူၼ်ၼင်ႇၵႂၢၼ်းၸၢင်ႉၼၼ်ႉၼႆႉသမ်ႉ ပဵၼ်ၸဝ်ႈမႁႃႇၵတ်ႉသပ။ မိူၼ်ၼင်ႇၸၢင်ႉၼႆႉ သမ်ႉပဵၼ်ၸဝ်ႈဢရိယ မိူၼ်ၼင်ႇၵႂၢၼ်းၸၢင်ႉၼႆႉ ပဵၼ်ဢရိယမဵတ်ႉတႆႇ။ မိူၼ်ၼင်ႇၸၢင်ႉၼၼ်ႉၼႆႉ သမ်ႉပဵၼ်ၸဝ်ႈမႁႃႇၵတ်ႉသပၼၼ်ႉ သမ်ႉၶိုၼ်းတေလႆႈမႃးၸႂ်ႉဝိပႃႇၵဝူတ်ႈၶိုၼ်းၼႃႇ။ တွၼ်ႈၼင်ႇၽွမ်ႉၵၼ်ယဝ်ႉၼႆႉ ၸၢင်ႉၵေႃႈဢမ်ႇဝႃႈသင် ၸၢင်ႉတေၶၢမ်ႇၵူၺ်း။ ၵူၺ်းၵႃႈဝႃႈ ၵမ်မၼ်းဝႃႈၼႆႉၵေႃႈလီၵူဝ်ၼႃႇ။ တွၼ်ႈၼင်ႇၽွမ်ႉတၢၼ်ႇၼၼ်ႉၵေႃႈ ယင်းလႆႈၶၢမ်ႇယူႇၼႆႉ။ ဢၼ်ၼႆႉႁဝ်းၵေႃႈမွၵ်ႇႁဝ်းဝႆႉၼေႃႈ ၼွင်ႉၵဵင်းတုင်ႁဝ်း။ ၶွင်လီၼႆႉ မၼ်းမီးၼႂ်းမိူင်းႁဝ်း ၵူၺ်းၵႃႈႁဝ်းဢမ်ႇႁူႉဢဝ်ၼၼ်ႉၼႃႇၼေႃႈ။ ပေႃးဢမ်ႇႁူႉဢဝ်ၼႆၵေႃႈ ဝၢႆးမႃးၼႆႉ ႁဝ်းတေၵိုတ်းၽိတ်းၵိၼ်ၼႅင်ၶိုၼ်းၵူၺ်းၼင်ႇၵဝ်ႇ။ တႄႇပေႃးႁဝ်းဝႃႈၼမ်ၵေႃႈ မၼ်းဢမ်ႇလီၼႆလႄႈ ႁဝ်းႁူႉၼႂ်းတူဝ်ၽႂ်ၸႂ်မၼ်း ႁႂ်ႈလႆႈယူႇၼႂ်းၵႂၢမ်းဢပမႃႇတ ယႃႇပေလူင်တူဝ်လိုမ်းၶိင်း။ ပေႃးဢဝ်ဢၼ်ၽိတ်းမႃးႁဵတ်းဢၼ်ထုၵ်ႇ ဢဝ်ဢၼ်ၽိတ်းသိၼ်ၽိတ်းထမ်း သမ်ႉမႃးဝႃႈႁဵတ်းပဵၼ်လွင်ႈတၢင်းလီၼႆၼႃႇ ဢၼ်ၸႃႉဝၢႆးသေၼၼ်ႉ မႃးၸႃႉပဵၼ်လုၵ်ႈပဵၼ်လၢၼ်ႁဝ်းၼႆႉ မၼ်းဢမ်ႇၸၢင်ႈယူႇယဝ်ႉၼႆ မၼ်းတေထူမ်ႈ ဢၼ်ၸႃႉတၢႆၵေႃႈတေတၢႆဢႃႈ။ ဢၼ်ႁိူၼ်းႁဝ်းလီ ႁိူၼ်းႁဝ်းၶႅမ်ႉ ၼႃႈတီႈႁဝ်းဢၼ်ၶႅမ်ႉၼၼ်ႉၵေႃႈ မၼ်းတေၸူမ်ၼမ်ႉပႅတ်ႈသဵင်ႈသဵင်ႈဢႃႈ တေပွၵ်ႈၶိုၼ်းမိူၼ် မိူဝ်ႈတုင်ႇၵရသီႇၼၼ်ႉ ၼမ်ႉပေႃးထူမ်ႈၼႆလႄႈ ၶဝ်မႃးၶၢင်ႇဢွၵ်ႇၼၼ်ႉၼႃႇ။ တၢင်းၼႆႉတႄႉ ဢၢတ်ႈတေဢမ်ႇမီးၽႂ်မႃးၶၢင်ႇၼႆယဝ်ႉ။ ၵူၼ်းၶၢင်ႇမၼ်းၼႆႉ တေႁႃယၢပ်ႇဢဝ်ဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းယင်းတၼ်းႁူႉတူဝ်လႄႈ တိုၵ်ႉႁဵတ်းယူႇ ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆၵေႃႈ ၽီမိတ်ႉသႃႇတိတ်ႉထိ ၽီဢၼ်ၵိၼ်လိူတ်ႈ ၽီဢၼ်ၵိၼ်လဝ်ႈ ၽီဢၼ်ၵိၼ်ယႃႈ ၸိူဝ်းၼႆႉၵေႃႈမီးဝႃႈၼႃႇ။ ၽီၵိၼ်လိူတ်ႈၵိၼ်လဝ်ႈ ၽီဢၼ်မေႃယႃႉသေႃႇသူၼ်း ႁႂ်ႈပိူၼ်ႈလႆႈၽိတ်းထဵင်ၵၼ် ႁႂ်ႈပိူၼ်ႈလႆႈယႃႉၵဝ်းၽူဝ်မေးၵၼ် ၽီဢၼ်မေႃႁဵတ်းယႃႈမႃႉယႃႈၽိၼ်ႇ ၸိူဝ်းၼႆႉ ပဵၼ်ၽီမူတ်းဝႃႈၼၼ် ပဵၼ်မိတ်ႉသႃႇတိတ်ႉထိဝႃႈ ပဵၼ်ၽီမိူၵ်ႈၵၼ်လႄႈ ၵႂႃႇသေႃႇသူၼ်း ႁႂ်ႈၵူၼ်းဢၼ်မေႃႁဵတ်းမႃးၼႆၼႆႉ ပေႃးပဵၼ်ၼၼ်မႃးၼႆၵေႃႈ ၽီၼႆႉတေတဵမ်ဝၢၼ်ႈတဵမ်မိူင်းမူတ်းဢႃႈ ၽီမိတ်ႉသႃႇတိတ်ႉထိ။ ပေႃးဝႃႈၽီမိတ်ႉသႃႇတိတ်ႉထိ တဵမ်ဝၢၼ်ႈတဵမ်မိူင်း ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းဢမ်ႇမီးသိၼ်မီးထမ်းၵေႃႈ တဵမ်ဝၢၼ်ႈတဵမ်မိူင်း။ ပေႃးပဵၼ်ၼၼ်မႃးၼႆ တိုၼ်းတေထူမ်ႈမၢၼ်ႇမၢၼ်ႇ။ ပေႃးဢမ်ႇဢဝ်လွင်ႈတၢင်းလီလႄႈ မႃးၵႄႈလွင်ႈတၢင်းဢၼ်ဢမ်ႇလီၼၼ်ႉ ၵွပ်ႈပိူဝ်ႈၶွင်လီ ၶွင်ထွတ်ႈၶွင်မျၢတ်ႈၼႆႉ မၼ်းယူႇၼႂ်းမိူင်းႁဝ်းၼႆၵေႃႈ ႁဝ်းၵေႃႈလူဝ်ႇႁၵ်ႉသႃလုမ်းလႃးဝႆႉ လႄႈ ၸိူဝ်ႉၶိူဝ်းပီႈၼွင်ႉ ဝၢၼ်ႈမိူင်းၽႃသိူဝ်ႁဝ်းၼၼ်ႉ ပေႃးတေလႆႈႁိူဝ်ႈပိူင်သႂ်လႄႈ တေႃႇထိုင်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ပေႃးသုတ်းသဵင်ႈၵႂႃႇယဝ်ႉၼၼ်ႉ ၵွပ်ႈပိူဝ်ႈႁဝ်းလႆႈမႃးထူပ်းၺႃး ၽြႃးပဵၼ်ၸဝ်ႈ သုထီႇသၢမ်ၼႆႉတႄႉၵေႃႈ ႁဝ်းၵေႃႈလူဝ်ႇၶဝ်ႈဢူၵ်းၶဝ်ႈၸႂ်လႄႈ ႁဵတ်းၵျၢင်ႉတိုဝ်းၵမ်ၵႂႃႇ။ တႄႉ ၼင်ႇႁိုဝ်လႄႈ သႃႇသၼႃႇႁဝ်း ပေႃးလီႁိူဝ်ႈပိူင်ႇသႂ်ၼႆၵေႃႈ ႁဝ်းၵေႃႈလူဝ်ႇဢွၼ်ၵၼ်ႁဵတ်းၵၢၼ်တၢင်းလီတိၵ်းတိၵ်းၵၼ်ၼႃႇ။ ႁဵတ်းၵၢၼ်တၢင်းလီၵေႃႈ ပေႃးႁဵတ်းၸပ်းတီႈမၼ်းၵေႃႈ သမ်ႉလီၼင်ႇၵဝ်ႇ၊ သမ်ႉပဵၼ်ၽေးပဵၼ်ၽႆးယွၼ်ႉမၼ်းၼႆ ႁဵတ်းၵၢၼ်တၢင်းလီၼၼ်ႉၵေႃႈ လူဝ်ႇလႆႈႁဵတ်းၸပ်းတီႈၸပ်းတၢင်း ၸင်ႇတေထုၵ်ႇ ၸင်ႇတေမၢၼ်ႇမႅၼ်ႈၼႆ။ ႁဝ်းတႄႉ ဢၢၼ်းဝႃႈပဵၼ်တၢင်းလီယူႇ၊ ၵူၺ်းၵႃႈ တီႈဢၼ်ႁဝ်းႁဵတ်းၼႆႉ မၼ်းသမ်ႉလီ၊ ၵၢၼ်တီႈဢၼ်ႁဝ်း လႆႈႁဵတ်း လႆႈလဵင်ႉ လႆႈသင်ပၼ်ႁဝ်း သမ်ႉလီၼႆၵေႃႈ မၼ်းတေပဵၼ်ၵၢၼ်ဢၼ်ဢမ်ႇလီ သမ်ႉမႃးသိူဝ်ႇႁႂ်ႈမၼ်းလီ။ ၼႆႉ ၸၢၵ်ႇဢသၢၵ်ႈလႄႈ ဢၼ်ႁွၼ်ႉဢၼ်မႆႈ သမ်ႉဢဝ်မႃးပဵၼ်ႁဵတ်းဢၼ်လီၼႆ ပေႃးပဵၼ်ၼၼ်မႃးၼႆၵေႃႈ မၼ်းတေထူပ်းၺႃးမၢၼ်ႇမၢၼ်ႇဝႃႈၼႆ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈမႃးထူပ်းၺႃး ၽြႃးပဵၼ်ၸဝ်ႈ ဢၼ်တီႈဝႃႈမႃးမိူဝ်ႈၸဝ်ႉ ပွၵ်ႈၶိုၼ်းမႃး တီႈၽြႃးပဵၼ်ၸဝ်ႈ သုထီႇသၢမ်ၼႆႉ မၼ်းပဵၼ်ၵၢပ်ႈပၢၼ်ႁဝ်း ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမ ဢၼ်ဝႃႈၼၼ်ႉ ပဵၼ်ဢၼတ်ႉတ။ ပေႃးလႆႈထွမ်ႇလႆႈယိၼ်း ဢၼတ်ႉတ တီႈလႂ်ၵေႃႈ ထမ်ႇမ ဢၼ်ဝႃႈၼၼ်ႉ တြႃး ဢၼ်ဝႃႈၼႆႉ ထူပ်းယဝ်ႉဝႃႈ၊ လႆႈယိၼ်းယဝ်ႉဝႃႈ လႆႈႁၼ်ယဝ်ႉဝႃႈ တြႃး ဢၼ်ဝႃႈၼၼ်ႉ။ ပေႃးဢမ်ႇပႆႇလႆႈထွမ်ႇလႆႈယိၼ်း ဢၼတ်ႉတ တီႈလႂ်ၼႆႉ ပွင်ႇဝႃႈ ဢမ်ႇၸႂ်ႈဝႃႈ တြႃးၼႆႉ။ ၵႂၢမ်းထမ်းမၼ်း ၶႂ်ႈၼႃၼႃ ၶႂ်ႈယႂ်ႇယႂ်ႇ ၶႂ်ႈပဵၼ်ၵွင်ဝႆႉၵေႃႈယဝ်ႉဝႃႈ ပေႃးႁဝ်းဢမ်ႇပႆႇလႆႈထွမ်ႇယိၼ်း ဢၼတ်ႉတၼႆႉ ပွင်ႇဝႃႈ မၼ်းပဵၼ်တြႃးဝႃႈ မၼ်းပဵၼ်ၸေႈပဵၼ်သင်လႆႈဝႃႈ။ မၼ်းပဵၼ်ၸိူင်ႉၼႆ။ ထမ်ႇမ ဝႃႈၼႆႉ မၼ်းငၢႆႈငၢႆႈ။ ထႃႇတု ဢၼ်ဝႃႈၼႆႉ မၼ်းၸႂ်ႈပဵၼ်ထႃႇတု ၸေႇတီႇၵွင်းမူး တီႈဢၼ်မီးတူဝ်ၵႂႃႇ ၼႂ်းမိူင်းၵပၢၼ်ႇ ၼႂ်းမိူင်းပႃႇၵၢၼ်ႇ ၼႂ်းသုဝၼ်ႇၼၽူႇမိၼႆႉ လႄႈ မိူဝ်ႈတီႈၵတ်ႉၵူႇ တီႈၸဝ်ႈႁဝ်းယူႇၼၼ်ႉၵေႃႈ ဢူဝ်ႈ ဢၢၼ်ႇဢဝ်ႁဵင်မၼ်းၼၼ်ႉ ပေႃးၶႂ်ႈပဵၼ်မိုၼ်ႇၼႃႇ ၵွင်းမူးၶဝ်ၼၼ်ႉ။ ၵွင်းမူးဢၼ်ယူႇတေႃႇၸူဝ်ႈ ၼႂ်းမိူင်းမၢၼ်ႈ ပျီႇထွင်ႇသု လႄႈ မိူင်းပွတ်းဢွၵ်ႇပွတ်းတူၵ်း ၼႂ်းမိူင်းတႆး မိူင်းယၢင်းၸိူဝ်းၼႆႉ ၼႂ်းမိူင်းၶၢင်ၸိူဝ်းၼႆႉၵေႃႈ မီးတဵမ်ၵႂႃႇသဵင်ႈဢႃႈ။ ၼႂ်းၵွင်းမူးၼႆႉ လႆႈဝႃႈၼမ်တီႈသုတ်းဢႃႈ။ ပေႃးတေဢဝ်မႃးတႅၵ်ႈၼိူင်းၼႂ်းၵမ်ႇၽႃႇၼႆႉ ၵွင်းမူးဢၼ်ၼမ်လိူဝ်ပိူၼ်ႈတီႈသုတ်းၼႆႉ ၼႂ်းပဵၼ်မိူင်းပျီႇထွင်ႇသုႁဝ်းၼႆႉ မိူင်းမၢၼ်ႈပျီႇထွင်ႇသုၼႆႉဝႃႈ ၼမ်တီႈသုတ်းဢႃႈဝႃႈ။ မၼ်းၸႂ်ႈၵွင်းမူးမဵဝ်းၼၼ်ႉ။ ၵွင်းမူးၼႆႉ မၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ။ ၵွင်းမူးၼႆႉ ၵႂၢမ်းထႃႇတုၼၼ်ႉ ထမ်ႇမထႃႇတု ထႃႇတုၸေႇတီႇ ပေႃးၵႂႃႇၵႂၢမ်းပႃႇလိဝႃႈ ထႃႇတု။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈဝႃႈလူၺ်ႈလွင်ႈတၢင်း ႁဝ်းႁဵတ်းထၢတ်ႈ လႄႈသင် ႁဝ်းတေတၢင်ႇထီးမၼ်းယဝ်ႉၼႃႇၼေႃႈ။ မိူၼ်ၼင်ႇ ပဝေႇၼီႇ တီႈဢၼ် ထႃႈပၼ်တႅၼ်းပိူၼ်ႈႁဵတ်းမႃးၼၼ်ႉၼႃႇ ပေႃးၶမ်ႈမႃး ပိူၼ်ႈသမ်ႉတေၶိုၼ်ႈထၢတ်ႈယဝ်ႉၼႃႇ။ ပေႃးမိူဝ်ႈႁိုဝ်းမႃးၼႆႉ ၸင်ႇတေယဝ်ႉ၊ မိူဝ်ႈၽုၵ်ႈမႃးၵေႃႈ ၸင်ႇတေယဝ်ႉၼၼ်ႉၼႃႇၼေႃႈ။ မၼ်းပဵၼ်ၵူႈပီၵူႈပီၼႃႇ။ ပေႃးလိူၼ်လွင်ႈ 7 ၶမ်ႈၶိုၼ်ႈၼွၼ်း၊ လိူၼ် 7 လွင်ႈ 7 ၶမ်ႈၶိုၼ်ႈၼွၼ်းၼၼ်ႉၼႃႇ။ ပေႃးလိူၼ် 7 လွင်ႈ 8 ၶမ်ႈ ယၢတ်ႇၼမ်ႉ၊ လိူၼ် 7 ၵေႃႈလိူၼ်ၸဵင်ၼၼ်ႉၼႃႇ၊ လိူၼ်ၸဵင်လွင်ႈ 7 ၶမ်ႈႁမ်ႉ ၶိုၼ်ႈၼွၼ်း၊ လိူၼ်ၸဵင်လွင်ႈ 8 ၶမ်ႈႁမ်ႉ ယၢတ်ႇၼမ်ႉ။ ၵွပ်ႈပိူဝ်ႈ ပေႃးယဝ်ႉတီႈထၢတ်ႈၸွမ်လွႆး ႁဝ်းၵေႃႈၸင်ႇတေမႃးတီႈထၢတ်ႈၸွမ်ၼၢၵ်ႈၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ ၸေႇတီႇ တီႈဢၼ်မၼ်းဢဝ်တႃၼိူဝ်ႉတူၺ်းႁၼ်။ ၵူၺ်းၵႃႈ ၸေႇတီႇ တီႈဢၼ်ဢမ်ႇဢဝ်တႃၼိူဝ်ႉတူၺ်းႁၼ် ႁွင်ႉဝႃႈ လူဝ်ႇလႆႈဢဝ်တႃၼႂ်း ဢၼ်ဝႃႈၼၼ်ႉ ပဵၼ်သင်ဝႆႉ ထႃႇတု ဢၼ်ဝႃႈၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ပဵၼ်ထၢတ်ႈလူမ်း ၼႆႉပေႃးႁၼ်ႁဝ်းၺႃးဝႃႈ ၸေႇတီႇ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး ပေႃးႁဝ်းလႆႈႁၼ်ၼႆ ၺႃးဝႃႈ ထၢတ်ႈၸေႇတီႇ။ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈၼႆႉ ပဵၼ်ထၢတ်ႈလိၼ်ၼႆႉ ပေႃးႁဝ်းႁၼ်ၼႆ ၺႃးဝႃႈ ထၢတ်ႈ။ ဢၼ်ၸပ်းယႃႈယူႇ ၸိုမ်းယွတ်ႇယူႇ ပဵၼ်လူႉၼၼ်ႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉၼႆႉ ပေႃးႁဝ်းလႆႈႁၼ်ၼႆ ၺႃးဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢၼ်ၼႆႉပဵၼ်ထၢတ်ႈတႄႉ ႁွင်ႉဝႃႈ ထမ်ႇမထႃႇတု။ သမ်ႇမႃႇသမ်ႇပုတ်ႉထၼၼ်ႉ ႁူႉပဵၼ်သင်ၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ထမ်းမီးၵေႃႈႁၼ်၊ သမ်ႇမႃႇသင်ႇၵပ်ႉပ ထမ်းၸႂ်ၵေႃႈႁူႉ။ ႁၼ်သင် ႁၼ်တုၵ်ႉၶဝႃႈ၊ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတဝႃႈ၊ ႁၼ်သင် ႁၼ်ႁဵတ်ႇတုၵ်ႉၶဝႃႈ၊ ႁူႉသင် ႁူႉဝႃႈႁဵတ်ႇတုၵ်ႉၶၼႆႉပဵၼ်ဢၼတ်ႉတဝႃႈ။ ဢၼ်ဝႃႈဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတၼႃႇ။ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈပဵၼ်ပုတ်ႉထၸဝ်ႈဢႃႈ ၼၼ်ႉမၢၵ်ႇတႃပုတ်ႉထၸဝ်ႈဢႃႈ။ တီႈဝႃႈမၼ်းမီးသူလဵဝ် ဢမ်ႇၸႂ်ႈဝႃႈ။ ၼႆႉ တီႈၽြႃးပဵၼ်ၸဝ်ႈဝႃႈ တီႈၸဝ်ႈဢႃႇၼၼ်ႇတႃႇ ဢၼ်ၵဝ်ဢဝ်ၼိပ်ႉပၢၼ်ႇၵႂႃႇၼႆႉ ၵဝ်လႆႈသုတ်းသဵင်ႈၵႂႃႇယဝ်ႉသေတႃႉၼႆၵေႃႈ ဢၼ်ဝၢႆးၼႃႈမႃးၼႆႉ တေၼမ်လိူဝ်တူဝ်ၽြႃးပဵၼ်ၸဝ်ႈၼႆႉ တေမီးပဵၼ် 84,000 ဢမ်ႇၸႂ်ႈပႃးလဵဝ်ဢႃႈ။ ပေႃးၵဝ်ၼႆႉ မိူဝ်ႈၵဝ်ယူႇၼႆႉ မီးပႃးလဵဝ်ၵူၺ်းၼႆဝႃႈ။ ဝၢႆးသေၵဝ် ပရိၼိပ်ႉပၢၼ်ႇၵႂႃႇၼႆႉ ဝၼ်းၼႃႈထႃႈပၢႆမႃးၼႆႉ တေမီးယူႇ 84,000 ပႃး ၼႆႉ တေၼမ် ၽြႃးၼႆႉ။ ပွင်ႇဝႃႈ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတၼၼ်ႉၼႃႇၼေႃႈ။ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000၊ ထမ်း 84,000 ၼႆႉ ပဵၼ်ဢၼတ်ႉတ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ ထမ်းတင်းသဵင်ႈၼႆႉ 84,000 ၼႆႉ ႁူႉၽူဝ်သဵင်ႈသဵင်ႈ။ မၼ်းလူဝ်ႇဢဝ်ဢၼ်ယၢပ်ႇ ဢၼ်ယဵၼ်း ဢၼ်သုၵ်ႉသၵ်ႉသင်ဢႃႈ၊ ဢၼ်ၼႆႉၵေႃႈလီဢဝ် ဢၼ်ၼႃႈၵေႃႈလီဢဝ်ၼႆႉ ပွင်ႇဝႃႈ မၼ်းၸႂ်ႈၼၼ်ႉၼႃႇ။ ပေႃးပွင်ႇၸႅင်ႈလႅင်းၸႂ်မႃး ဝူၼ်ႉထတ်းသၢင်တူၺ်း ထမ်းတူဝ်လႂ်တူဝ်လႂ်ၼႆႉ 84,000 ၼႆႉ ပဵၼ်ဢၼတ်ႉတသဵင်ႈသဵင်ႈ။ ၼႆႉ ၽြႃးပဵၼ်ၸဝ်ႈႁဝ်းလၢတ်ႈဝႆႉ တီႈၸဝ်ႈဢႃႇၼၼ်ႇတႃႇ မိူဝ်ႈဢၼ်မၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇ သမ်ႉတေဢဝ်လႂ်ပဵၼ်တီႈပိုင်ႈ ၵိူဝ်းလီၶႃႈလႃႇ ၽြႃးပဵၼ်ၸဝ်ႈၼႆဝႃႈ၊ တေလႆႈႁဵတ်းၸိူင်ႉႁိုဝ်ၶႃႈလႃႇ။ ၽြႃးပဵၼ်ၸဝ်ႈၸင်ႇတေလၢတ်ႈၼၼ်ႉၼႃႇ။ သင်ဝႃႈ ပေႃးၶႂ်ႈၵုၵ်းၸႂ်လႆႈ ၶႂ်ႈၸႂ်ထိုင်ၵဝ်ၼႆ တီႈဢယေးယႂ်ႇၼၼ်ႉ ၼိုင်ႈ တီႈၵဝ်ၵိူတ်ႇ၊ သွင် ႁဝ်းဝႃႈ တေပတိသၼ်ႇထေႇၼၼ်ႉ၊ သွင် တီႈၵဝ်လႆႈပဵၼ်ပုတ်ႉထၸဝ်ႈ၊ သၢမ် တီႈၵဝ်လႆႈႁေႃးထမ်ႇမသဵတ်ႈၸႃႇ၊ သီႇ တီႈၵဝ်လႆႈဢဝ်ပရိၼိပ်ႉပၢၼ်ႇၼႆႉ ႁိုဝ်ၵႂႃႇ တီႈသီႇတီႈတီႈၼႆႈ ႁိုဝ်လႆႈဝူၼ်ႉၶုၵ်းၸႂ်လႆႈၵဝ်။ ဢမ်ႇၸႂ်ႈဝႃႈ ၵႂႃႇၵေႃႈ မၼ်းတေဝူၼ်ႉလႆႈလႆႈတြႃး ဢမ်ႇၸႂ်ႈၼႃႇ၊ ပေႃးတေလႆႈၵိူတ်ႇသင်ႇဝေႇၵၼၼ်ႉၼႃႇ။ ဢေႃႈ ၽြႃးပဵၼ်ၸဝ်ႈ ၵတ်ႉၶႅၼ်ႇပေႃးတၼ်းၼႆႉၼႆႉ ယင်းတေလႆႈဢဝ်ၼိပ်ႉပၢၼ်ႇယူႇၼေႃႈ ၼႆ ႁိုဝ်ပေႃးၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ ဢေႃႈ ၽြႃးပဵၼ်ၸဝ်ႈၼႆႉ တူၺ်းလူး ပဵၼ်ၶုၼ်ႁိုင် လုၵ်ႈၶုၼ်ႁေႃၶမ်း ပဵၼ်ဢသႃႇၼီႇၵေႃႉၼိုင်ႈၼႆႉ ယင်းဢမ်ႇၵိူတ်ႇၼႂ်းႁၢင်ႈၼႂ်းႁေႃၼေႃႈ မႃးၵိူတ်ႇၼႂ်းထိူၼ်ႇၼႂ်းပႃႇၼႆႉ။ ဝၢႆးသေၵိူတ်ႇၼႂ်းထိူၼ်ႇၼႂ်းပႃႇယဝ်ႉ ဢမ်ႇၵႃးၼႆႉ မိူဝ်ႈဢၼ်တေပဵၼ်ပုတ်ႉထၸဝ်ႈၼၼ်ႉၼႆႉၵေႃႈ ဢမ်ႇပဵၼ်ၼႂ်းႁၢင်ႈၼႂ်းႁေႃ သမ်ႉမႃးပဵၼ်ၼႂ်းထိူၼ်ႇၼႂ်းပႃႇၵူၺ်း။ မိူဝ်ႈဢၼ်ႁေႃးထမ်ႇမသဵတ်ႈၸႃႇၼၼ်ႉ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ဢမ်ႇၸႂ်ႈႁေႃးၼႂ်းဝၢၼ်ႈၼႂ်းဝိူင်း မႃးႁေႃးၼႂ်းထိူၼ်ႇၼႂ်းပႃႇၵူၺ်း။ ဝၢႆးသေတေဢဝ်ပရိၼိပ်ႉပၢၼ်ႇ ဝတ်ႉဝႃးၽႃသိူဝ်ႇ တီႈၶုၼ်ႁေႃၶမ်းၶဝ် လူႇတၢၼ်းဝႆႉလႄႈသင်၊ ဢၼႃႇထပိၼ်ႇတိၵသထေး လူႇတၢၼ်းဝႆႉလႄႈသင်၊ ၼၢင်းဝိသႃၶႃႇၶဝ် လူႇတၢၼ်းဝႆႉလႄႈသင်၊ ၶုၼ်သႃႇၵီႇၶဝ် ၼႂ်းမိူင်းၵပိလဝုတ်ႉၼၼ်ႉ လူႇတၢၼ်းဝႆႉလႄႈသင် ၼႆ ၼႂ်းမိူင်းဝေႇသႃႇလီႇ လႆႈလူႇတၢၼ်းဝႆႉၸိူင်ႉၼၼ် သမ်ႉၵႂႃႇဢဝ် သမ်ႉၵႂႃႇယူႇတီႈၼၼ်ႈ သမ်ႉၵႂႃႇၼိပ်ႉပၢၼ်ႇတီႈၼၼ်ႈ သမ်ႉလႆႈမႃးဢဝ်ၼႂ်းထိူၼ်ႇၼႂ်းပႃႇၼႆႉ။ မိူဝ်ႈႁဝ်းၵႂႃႇတူၺ်းၼၼ်ႉ ႁႂ်ႈလႆႈၶုၵ်းၸႂ်လႆႈဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ဢသႃႇၼီႇတၢင်းၵေႃႉ သၢင်ႈထႅမ်ပႃႇရမီႇမႃး ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ယင်းမႃးယူႇၼႂ်းထိူၼ်ႇၼႂ်းပႃႇၵူၺ်းၼႆႉ ပဵၼ်ၵူၼ်းတီႈဢၼ်လဵင်ႉငၢႆႈၵူၺ်းၼႆႉ ပေႃးလီဝႃႈတႄႉ ပဵၼ်ၵူၼ်းထိုဝ်တူဝ် မီးမႃႇၼ ဢမ်ႇလမ်ႇလူဝ်ႇ မႃးယူႇၼႂ်းဝၢၼ်ႈၼႂ်းဝဵင်းၼႆႉ ၶုၼ်ႁေႃၶမ်းၶဝ် မႃးႁၢင်ႈႁႅၼ်းၼႆႉ တၢႆၼႂ်းႁေႃငိုၼ်းႁေႃၶမ်းၵေႃႈ ဢမ်ႇႁဵတ်းၼႆႉ ၽြႃးပဵၼ်ၸဝ်ႈၼႆႉ။ ပေႃးႁဝ်းမေႃဝူၼ်ႉၶုၵ်းၸႂ်လႆႈၸိူင်ႉၼႆ ႁဝ်းတေၵိူတ်ႇသင်ႇဝေႇၵ ႁဝ်းသမ်ႉပဵၼ်သင်ၼႆႉ ႁဝ်းသမ်ႉပဵၼ်သင် ႁဝ်းယင်းဢမ်ႇၶိုတ်းၽြႃးပဵၼ်ၸဝ်ႈဢိတ်း။ ႁဝ်းၵေႃႈမေႃလူဝ်ႇဢဝ်ၵိူတ်ႇသင်ႇဝေႇၵတြႃးၼႆႉ မၼ်းၸင်ႇ ပေႃးႁဝ်းမီးလွင်ႈတၢင်းၸိူင်ႉၼႆ မီးလွင်ႈတၢင်းပီႇတိၸိူင်ႉၼႆ ၶုၵ်းၸႂ်လႆႈၸိူင်ႉၼႆၸိုင် သုၶတိဢၼ်ဝႃႈ ၼႂ်းၽဝၸၢတ်ႈၼႃႈၼႆႉ မေႃပဵၼ်ယူႇ ၸၢင်ႈၵိူတ်ႇၶိုၼ်းၼႂ်းမိူင်းၽီၼင်ႇၵဝ်ႇ ဝႃႈပေႃးႁဝ်းၵႂႃႇဝႆႈၵႂႃႇ ဝႆႈလႆႈတင်ႈၸႂ်ဝႆႈလီလီ ႁႂ်ႈလႆႈမီးသင်ႇဝေႇၵတြႃး တီႈၼေႃႇလွင်းၽြႃးပဵၼ်ၸဝ်ႈႁဝ်း ၵူႈသူသူလႄႈ လႆႈႁဵတ်းလႆႈသၢင်ႈ တီႈဢယေးယႂ်ႇသီႇတီႈၼႆႉၼႆလႄႈ ပေႃးႁဝ်းမီးၸေႇတၼႃႇ မီးၸႂ်ၸိုၼ်ႈပွတ်ႇၸိူင်ႉၼႆၵွၼ်ႇဝႃႈ မိူဝ်ႈတေတၢႆမႃးၵေႃႈ ၶုၵ်းၸႂ်လႆႈၼႆလႄႈ မၼ်းၸင်ႇတေဢွၼ်ၵႂႃႇမိူင်းၽီလႆႈဝႃႈၼၼ်။ ဢမ်ႇၸႂ်ႈဝႃႈ ၼႅတ်ႈၵႂႃႇၼႅတ်ႈပွၵ်ႈဢႃႈ ပေႃးၵႂႃႇၸွမ်းၵူၼ်းၼမ်ၼေႃႈ ၵႂႃႇဢမ်ႇထိုင်ၵႃႈႁိုဝ် လူး ၼႅတ်ႈၵႂႃႇထၢႆႇၽုင်ႇဢႃႈ ဢမ်ႇတၼ်းဝူၼ်ႉပဵၼ်သင်ႇဝေႇၵတြႃးသင်ဢႃႈ။ ၵွပ်ႈပိူဝ်ႈၵႂႃႇၸွမ်းၵူၼ်းၼမ်ၼႆႉ ၼႅတ်ႈၵႂႃႇၼႅတ်ႈမႃး ဢမ်ႇလႆႈယူႇလီလီ ဢမ်ႇၵႂႃႇလီလီၼႆႉ ၵွပ်ႈပိူဝ်ႈသင်ၼႃႇ ပေႃးၵႂႃႇၸွမ်းၵူၼ်းၼမ်ၼႆႉ ဢမ်ႇပေႃးသဵင်ႈငိုၼ်းၼမ်။ ပေႃးႁဝ်းၶႂ်ႈမိူဝ်းၼႆၵေႃႈ ႁဝ်းၵေႃႈလူဝ်ႇႁၢင်ႈႁႅၼ်းၼႆႉ ဢၼ်ၸၢင်ႈမိူဝ်းၵေႃႈ ပေႃးမိူဝ်းမႃးမူတ်းယဝ်ႉ တူၺ်းၼႆႉတီႈၼႆႈၼႆႉ ပိူဝ်ႈၵႃႈ မိူဝ်းႁိပ်ႇမိူဝ်းၼႅတ်ႈၼႃႇ မၼ်းၵေႃႈပၢင်းၸဝ်ႈႁဝ်း ၸဝ်ႈႁဝ်းတႄႉၵေႃႈ လႆႈတူၺ်းၼႂ်းလိၵ်ႈၼႂ်းလၢႆးဢေႃႈ ၵေႃႈလႆႈထွမ်ႇၽွင်ႈဢေႃႈ ၵေႃႈႁဝ်းၵေႃႈႁေႃးၵႂႃႇ ဢမ်ႇပႆႇထိုင်ဢီႈပွၵ်ႈၼင်ႇၵဝ်ႇ။ တၵႃႇၶဝ်တႄႉ ပၢင်းၵႂႃႇယူႇ ပေႃးတေၵႂႃႇၸွမ်းၵူၼ်းၼမ် မၼ်းဢမ်ႇၶႂ်ႈမိူဝ်းၼႆႉ ပေႃးမိူဝ်းၵေႃႈမိူဝ်း ႁဵတ်းၵၢၼ်တြႃးၸွမ်း ၵႂႃႇလွႆးလွႆး ပေႃးလူဝ်ႇမိူဝ်းၸွမ်းထူဝ်းၶဝ်ၼႆႉ ပေႃးမိူဝ်းၸွမ်းထူဝ်းၼႆႉ မၼ်းလူဝ်ႇၼႅတ်ႈၵႂႃႇၼႅတ်ႈပွၵ်ႈ ၵွပ်ႈပိူဝ်ႈၵူၼ်းပိူၼ်ႈၼမ်ၼႃႇၼေႃႈ။ ပေႃးႁဝ်းဢမ်ႇႁဵတ်းၸိူင်ႉၼၼ်ၵေႃႈ ဢမ်ႇလႆႈလူး။ ပိူဝ်ႈၵႃႈ ပေႃးႁဝ်းၵႂႃႇႁင်းၵူၺ်းၼႆၵေႃႈ ႁဝ်းၶႂ်ႈဢႅဝ်ႇၶႂ်ႈလႄႇ လၢႆဝၼ်းၵေႃႈ ဢမ်ႇပဵၼ်သင်ၼၼ်ႉၼႃႇ။ ၵေႃႈၸူၼ်းတၵႃႇႁဝ်းယူႇ မိူဝ်ႈပီၵၢႆၼႆႉ ဢၢၼ်းဝႃႈတေမိူဝ်း ၵူၺ်းၵႃႈ သမ်ႉမီးၵၢၼ်ၼႆႉ ဢမ်ႇပဵၼ်မိူဝ်းပႅတ်ႈဢႃႈ။ ဢၢၼ်းဝႃႈတေမိူဝ်းပိုတ်ႇပၢင်တြႃး တီႈဝတ်ႉၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ တီႈႁိမ်းပုတ်ႉထၵႃႇယႃႇၼၼ်ႉ ၵေႃႈ ၵူၺ်းၵႃႈ ၸဝ်ႈမႁႃႇၼုၶဝ်ၼႆႉတႄႉၵေႃႈ ၶဝ်ၵေႃႈယၢမ်ႈ ၶဝ်ၵေႃႈဢဝ်ၵူၼ်းၼႂ်းမိူင်း မိူင်းၼွၵ်ႈ မိူင်းထႆး ၶဝ်ယူႇဢင်းၵိတ်ႉၵေႃႈ ၶဝ်မိူဝ်းပိုတ်ႇတီႈၼၼ်ႈယူႇ လၢႆလၢႆဝၼ်းၼႆႉ ၶဝ်ၵေႃႈဢၢၼ်းဝႆႉၸိူင်ႉၼၼ်တင်းၵဝ်ႇ ၵူၺ်းၵႃႈ ဢမ်ႇပဵၼ်ၼႆလႄႈ တိုဝ်ႉတၢင်းမၼ်းဢမ်ႇပေႃး ပႆႇၶႅမ်ႉတိူဝ်ႉၼႆလႄႈ ပေႃးမိူဝ်းၵေႃႈ ၶႂ်ႈႁဵတ်းၸိူင်ႉၼၼ်ၼႃႇ မိူဝ်းတီႈဢယေးယႂ်ႇ ၼင်ႈၼင်ႈတြႃး ပေႃးၼႂ်းပုတ်ႉထၵႃႇယႃႇ တေႁူႉဝႃႈ ၼင်ႈလႆႈလီလီၼႃႇၼေႃႈ။ ၶဝ်ဝႃႈတႄႉ ပေႃးၵႂႃႇငိုၼ်းပၼ်ႇငိုၼ်းပၢင်ႇတႄႉၵေႃႈ ၼင်ႈလႆႈထိုင်မိူင်းလႅင်းၼင်ႇၵဝ်ႇဢႃႈၼၼ်ႉ။ တီႈဢၼ်ၵူၼ်းပႂ်ႉၵူၼ်းသင်ၸိူဝ်းၼၼ်ႉ တီႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၼၼ်ႉ ႁဝ်းဝႃႈ ပေႃးတီႈမၼ်းၸဝ်ႈၵိူတ်ႇတႄႉၵေႃႈ မၼ်းမီးတီႈယူႇတီႈသဝ်းၼမ်ၵႃႈႁိုဝ် ပေႃးၵႂႃႇၵေႃႈ ႁဝ်းဝႃႈယူႇၶၢဝ်းယၢမ်း ပေႃးႁဝ်းမိူဝ်းသုၼ်ႇတူဝ်တႄႉၵေႃႈ မၼ်းၶႅၼ်းၼိုင်ႈၼိုင်ႈ လႆႈယူႇႁိုင်ၼိုင်ႈၼိုင်ႈၼၼ်ႉၼႃႇ။ ပေႃးၵႂႃႇၸွမ်းထူဝ်းၼႆႉၵမ်း ပေႃးၵႂႃႇ ပေႃးတူၼ်ၼႅတ်ႈပွၵ်ႈၵေႃႈၼႃႇ မၼ်းတၼ်း။ ပေႃးဝႃႈ ပေႃးၵႂႃႇၸွမ်းထူဝ်းၽိသဵတ်ႇၼႆတႄႉၵေႃႈ မၼ်းၶဝ်ႈၵူၼ်း 15 16 ၵေႃႉၵူၺ်းတႄႉၵေႃႈ ဢၼ်ၼၼ်ႉၵေႃႈ ထၢင်ႇႁၢင်ႈ လႆႈယူႇလီၵိၼ်လီဢိတ်းၼိုင်ႈ။ ၵွပ်ႈပိူဝ်ႈၼႂ်းမိူင်းၵလႃးၼႆႉ လွင်ႈဢႃႇႁႃႇရတၢင်းၵိၼ်ၼႆႉ မၼ်းမိူၼ်မိူင်းႁဝ်းဢႃႈ၊ ပေႃးၵိၼ်ထုၵ်ႇမႅၼ်ႈမႃး တွင်ႉမၼ်းတေၵႂႃႇၼၼ်ႉၼႃႇ။ မိူၼ်ယေႃးၵီႇႁဝ်းၶဝ်ပဵၼ်ၼၼ်ႉၼႃႇၼေႃႈ၊ တွင်ႉၸဵပ်းတွင်ႉၵႂႃႇ မိူၼ်ၸဝ်ႈႁဝ်းၶဝ်ပဵၼ်ၼၼ်ႉၼႃႇ။ မၼ်းၵေႃႈဢမ်ႇသၢင်ႇထုၵ်ႇ ပေႃးတေဢွၵ်ႇၶၢဝ်းတၢင်း တွင်ႉၵႂႃႇ တွင်ႉႁႄႈၼႆႉၵေႃႈ ဢမ်ႇပေႃးၶႅမ်ႉၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ် ၼၼ်ႉၵေႃႈ ႁဝ်းဝႃႈ ၽြႃးပဵၼ်ၸဝ်ႈၵေႃႈဝႃႈ ဢဝ်ဢၼ်ၼၼ်ႉၼႃႇ ပဵၼ်တီႈဢွင်ႈတီႈ ဢၼ်ထုၵ်ႇတီႈႁဵတ်းသေ တီႈၵွင်းမူး ပၢႆးသေ တီႈသၢင်ႈၶွၼ်ႇ သၢင်ႈၶွၼ်ႇၽြႃးပဵၼ်ၸဝ်ႈၼၼ်ႉလူး တေလႆႈႁဵတ်းႁိုဝ်ၶႃႈ။ ဢၼ်ၼႆႉမၼ်းပဵၼ်ပုၼ်ႈတႃႇ ၶုၼ်ႁေႃၶမ်းၶဝ်တေႁဵတ်း ၶဝ်တေၽႄၵၼ်ၵူၺ်းၼင်ႇၵဝ်ႇ။ မၼ်းတေမီးပုင်ႇၼႃးမႃးၽႄပၼ်ၵူၺ်းၼင်ႇၵဝ်ႇ။ ၼၼ်ႉယႃႇပေမႆႈၸႂ်ဝႃႈ။ ၵူၺ်းၵႃႈ ပေႃးႁဵတ်းယဝ်ႉ သမ်ႉတေလႆႈႁဵတ်းသင်ဝႆႉၶႃႈလႃႇ။ တေလႆႈႁဵတ်းသေ တီႈၵွင်းမူးဝႆႉ။ ဢၼ်ထုၵ်ႇတီႈၵူဝ်းၵႆႇဝႆႈသႃယုမ်ႇယမ်ၼႆႉ ၼိုင်ႈ ၽြႃးပဵၼ်ၸဝ်ႈဝႃႈ။ သွင် ပၸ်ႉၸေႇၵပုတ်ႉထၶဝ်ၸဝ်ႈဝႃႈ။ သၢမ် ၸဝ်ႈရႁၢၼ်းတႃႇဝႃႈ။ သီႇ ၶုၼ်ၸၵ်ႉၵဝတိရႃႇၸႃႇဝႃႈ။ ဢၼ်ၼႆႉၼႆႉ ထုၵ်ႇတီႈႁဵတ်းသေ တီႈၵွင်းမူးလႄႈဝႆႈဝႃႈ။ လႆႈၶုၵ်းၸႂ်လႆႈၶႆႈၸႂ် ထိုင်ၸိုင်တေပဵၼ်ၵုသူဝ်ႇ ၸိုင်တေဢွၼ်ပူၼ်ႉတီႈၶီ ႁွတ်ႈထိုင်တီႈသုၶ ႁွင်ႉဝႃႈ သုၵ်ႉၼႂ်းမိူင်းၽီမိူင်းၵူၼ်းၼၼ်ႉၼႆသင်ၼႆႉ ဢၼ်ၼႆႉၵေႃႈ ၸၢင်ႈပဵၼ်လႆႈယူႇၼႆႉ ၽြႃးပဵၼ်ၸဝ်ႈႁဝ်းဝႃႈဝႆႉ ၸဝ်ႈဢႃႇၼၼ်ႇတႃႇ ဝၢႆးမႃးပိူၼ်ႈၸင်ႇတေႁဵတ်းၼၼ်ႉၼႃႇၼေႃႈ။ ပိူၼ်ႈၵၼ်ဝႆႈၵၼ်သႃႇ ႁဵတ်းသေတီႈၵွင်းမူး။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးထူပ်းၺႃးမိူဝ်ႈလဵဝ်ၼႆႉ မၼ်းပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ ႁဝ်းလႆႈထူပ်းဢေႃႈ။ မၼ်းဢမ်ႇၸႂ်ႈဝႃႈ ၼႄႁၢင်ႈၼႄတူဝ်လႆႈ ပေႃးႁဝ်းဢမ်ႇမႃးႁဵတ်းၵၢၼ်တြႃး ဢမ်ႇထူပ်း။ ပေႃးႁဵတ်းၵၢၼ်တြႃး ႁဝ်းၸင်ႇတေလႆႈႁၼ်ယူႇ ၼႂ်းတူဝ်ၽႂ်ၸႂ်မၼ်း ႁဝ်းဝႃႈ တြႃးမီးတီႈၸႂ် ၽြႃးမီးတီႈၸႂ်ၼႆႉ ပဵၼ်ဢၼ်ၼႆႉ။ မီးတီႈၸႂ်ၼႆႉ မီးၸိူင်ႉႁိုဝ်ၼႆ ပေႃးႁဝ်းဢမ်ႇႁူႉ မၼ်းမီးၼင်ႇၵဝ်ႇ။ ႁဝ်းၵေႃႈထၢင်ႇဝႃႈ ၽြႃးမီးတၢင်းၼွၵ်ႈ တီႈဢမ်ႇၸႂ်ႈ။ ၽြႃးမိူဝ်ႈလဵဝ်ၼႆႉ မၼ်းယူႇတီႈၸႂ်ႁဝ်း။ မီးတီႈႁူႁဝ်း မီးတီႈၸႂ်ႁဝ်း မီးတီႈမၢၵ်ႇတႃႁဝ်း။ ၽြႃးမိူဝ်ႈလဵဝ်ၼႆႉ မၼ်းၼႄႁၢင်ႈ ၼႄႁၢင်ႈၽၢင်လႆႈ ပေႃးၽႂ်ဢမ်ႇႁဵတ်းၵေႃႈ ဢမ်ႇႁၼ်ၼင်ႇၵဝ်ႇ။ မၼ်းၶႂ်ႈသူႇယႂ်ႇၵိူဝ်ယႂ်ႇ ၽြႃးယႂ်ႇၼႂ်းလူၵ်ႈၵမ်ႇၽႃႇၵေႃႈ တိူဝ်ႉၵႂႃႇ။ ပေႃးႁဝ်းဢမ်ႇႁၼ်ၽြႃးတႄႉၵေႃႈ ႁဝ်းဝႆႈၸိူဝ်းၵေႃႈ ဢမ်ႇၺႃးၽြႃးၼႆႉ။ ပေႃးဢမ်ႇႁၼ်သေတီႇတႄႉၼႆၵေႃႈ ႁဝ်းဝႆႈၸိူဝ်းၵေႃႈ ဢမ်ႇၺႃးသေတီႇၼႆႉ။ ပေႃးဢမ်ႇႁၼ်ထမ်းတႄႉၼႆ ဝႆႈၸိူဝ်းၵေႃႈ ယဝ်ႉ လူႇတၢၼ်းၵိူဝ်ၵေႃႈ ထမ်းၼႆႉ ပေႃးလူႇတဵမ်ၵၢင်ႇ တဵမ်ဝၢၼ်ႈတဵမ်မိူင်းလႄႈ ပေႃးဢဝ်လႆႈၵႃး ပေႃးလႆႈတၢင်ႇဢဝ်ၼႆၵေႃႈ ဢမ်ႇပႆႇႁူႉၸၵ်းဢၼတ်ႉတၵေႃႈ ဢမ်ႇပႆႇဝႃႈပဵၼ်လူႇတြႃးတိူဝ်ႉ။ ၵေႃႈၼႆ ပေႃးႁူႉၸၵ်းဢၼတ်ႉတယဝ်ႉ ဝႃႇတၽြႃးပဵၼ်ၸဝ်ႈၼႆႉ တီႈႁူႁူဝ်မၼ်းၼႆႉ မီးဢၼတ်ႉတၵူၺ်းၼႆႉ။ ႁဝ်းဝႃႈ ပေႃးမီးပပ်ႉမီးလိၵ်ႈၼႆ ႁဝ်းယင်းတေတေႃႉၵႂႃႇတွၼ်ႈမႃး မၢင်ပွၵ်ႈၵေႃႈ ပူၵ်ႇၵိၼ် မၢင်ပွၵ်ႈၵေႃႈႁၢႆၵႂႃႇ မၢင်ပွၵ်ႈၵေႃႈၼမ်ႉယမ်း မၢင်ပွၵ်ႈၵေႃႈ ယမ်ႉတူၺ်းထိင်းသိမ်းလႆၼႆႉ ယင်းၸၢင်ႈမေႃလူင်မေႃလိုမ်း။ မၢင်ပွၵ်ႈႁဝ်းဝႆႉၼႂ်းၵၢင်ႇ လွၵ်းလွၵ်းလၢႆလၢႆ ၵႃႈၼႂ်းမၼ်းပဵၼ်ႁိုဝ် ႁဝ်းယင်းဢမ်ႇပိုတ်ႇတူၺ်းၼႃႇ။ ၵူၺ်းၵႃႈ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ မၼ်းယူႇၼႂ်းမၢၵ်ႇႁူဝ်ၸႂ် ႁင်းၽႂ်ႁင်းမၼ်း။ တွင်းတီႈဝႃႈ မၼ်းပဵၼ်ထမ်းၸႅတ်ႈ တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်း။ ဝႃႈ ထမ်ႇမထႃႇတု ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ထႃႇတု ထမ်ႇမထႃႇတု ထၢတ်ႈၸႅတ်ႈ။ ဢၼ်ၼႆႉ ႁဝ်းႁၼ်ၵၼ်ၵူႈၵေႃႉလူးၼႆႉ။ ၵူၺ်းၵႃႈ ပေႃးတိုၵ်ႉပဵၼ်ၵဝ်တႄႉ ဢမ်ႇၸႅတ်ႈၼင်ႇၵဝ်ႇ ဢမ်ႇပႆႇႁၼ်ၸႅတ်ႈတိူဝ်ႉ။ ပေႃးဝႃႈ ဢေႃႈ ယုမ်ႇဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ၸင်ႇတေၺႃးထၢတ်ႈၸႅတ်ႈ။ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိၼၼ်ႉ ႁွင်ႉဝႃႈ ပုတ်ႉထၸဝ်ႈဢၼ်ၸႅတ်ႈၼၼ်ႉလူးၼႆႉ။ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ၊ ႁၼ်ႁဵတ်ႇတုၵ်ႉၶ ဝူၼ်ႉဝၢင်းဢတ်ႉတ ပဵၼ်ဢၼတ်ႉတၼႆႉ။ ဢၼ်ၼႆႉ ၸင်ႇလႆႈဝႃႈပဵၼ်သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးႁဝ်းမီးဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆႉ ပွင်ႇဝႃႈ ထမ်ႇမတြႃးၼႆႉသင် ထႃႇတု ၸေႇတီႇၼၼ်ႉၼႆႉသင် သမ်ႇမႃႇသမ်ႇပုတ်ႉထၼၼ်ႉၼႆႉသင် ယူႇၼႂ်းမၢၵ်ႇႁူဝ်ၸႂ်ႁဝ်းၵူႈၵေႃႉ ယူႇလွင်ႈတၢင်းဢၼ်တီႈႁဝ်းႁၼ်ၼႆႉ ႁၼ်ၵၼ်ၵူႈၵေႃႉ။ ဢၼ်ၼႆႉၵေႃႈ ယႃႇပေလူင်လိုမ်းၼႆႉၼႃႇ။ ႁဝ်းမႃးထူပ်းၺႃး ၽြႃးပဵၼ်ၸဝ်ႈ သူႇတီႈသၢမ်ယဝ်ႉၼႆႉၵေႃႈ ပေႃးဝႃႈယင်းတိုၵ်ႉမီးယူႇၸိူင်ႉၼႆ ပေႃးယင်းတိုၵ်ႉႁူႉႁၼ်ယူႇၸိူင်ႉၼႆတႄႉ မၼ်းဢမ်ႇႁၢမ်းဝႃႈ သႃႇသၼႃႇၼႆႉ မၼ်းတိုၵ်ႉမီး မၼ်းတိုၵ်ႉတေႁိူဝ်ႈႁိူင်းပိူင်းသႂ်ဝႃႈ ၵေႃႈလႆႈယူႇၼႂ်းမၢၵ်ႇႁူဝ်ၸႂ်ႁင်းမၼ်းၵေႃႈ သင်ဝႃႈႁဝ်းဢမ်ႇလႆႈထွမ်ႇလႆႈယိၼ်း လႆႈႁူႉလႆႈႁၼ်ၼႆတႄႉ ႁၢမ်းယဝ်ႉဝႃႈ။ သင်ႇၶႃႇၶႂ်ႈမီးဢၼ်ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈ ဢမ်ႇပႆႇပဵၼ် ဢမ်ႇၸႂ်ႈဝႃႈပဵၼ်သႃႇသၼႃႇဝႃႈၼၼ်ႉ ဢမ်ႇၸႂ်ႈဝႃႈပဵၼ်ပုတ်ႉထဝႃႈ ဢမ်ႇၸႂ်ႈပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႈၼၼ်ႉ ဢမ်ႇပဵၼ်ဢၼ်တႄႉမၼ်းဝႃႈ။ ဢၼ်ၼႆႉႁဝ်းၵေႃႈမႃးႁႃဢၼ်တႄႉ ႁိုင်ပေႃးလႆႈထူပ်းလႆႈၺႃးၼၼ်ႉၼႃႇၼေႃႈ။ ယူႇလႆႈ ၽြႃးပဵၼ်ၸဝ်ႈ ၵမ်းလိုၼ်းသုတ်းမႃးၼႆႉ မၼ်းၸဝ်ႈၸင်ႇလႆႈဝႃႈ ၽိၵ်ႉၶဝေႇ ၼႆႉ ဢပ်ႉပမႃႇတ သမ်ႇပႃႇတေႇထ ဝႃႈ ယႃႇပေယူႇၼႂ်းၵႂၢမ်းပမၢတ်ႈၼႃႇ။ ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆၶဝ်ဝႃႈ။ ဢပ်ႉပမႃႇတ သမ်ႇပႃႇတေႇထ ၼႆႉ ယႃႇပေယူႇၼႂ်းၵႂၢမ်းပမၢတ်ႈ ယႃႇပေလူင်တိုမ်းၼႃႇဝႃႈ။ ႁႂ်ႈလႆႈၶုၵ်းၸႂ် လႆႈၶႆႈၸႂ် တိုင်ႁဵတ်း ဢွၼ်ၵၼ်ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ။ ႁဝ်းမီးလွင်ႈတၢင်းၵိူတ်ႇပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢင်းၵိူတ်ႇ၊ မီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ဢမ်ႇပူၼ်ႉတၢင်းထဝ်ႈ၊ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢင်းပဵၼ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢၼ်ယၢၼ်ၵၼ်ၼႆဝႃႈ။ ဢၼ်ၼႆႉ ယႃႇပေလူင်တူဝ်လိုမ်းၶိင်းဝႃႈ ယႃႇပေယူႇၼႂ်းၵႂၢမ်းပမၢတ်ႈၼႃႇ ၽိၵ်ႉၶဝေႇ။ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆၶဝ်ဝႃႈ ႁွင်ႉဝႃႈ ၽိၵ်ႉၶဝေႇ။ ဝၢႆးသေၼၼ်ႉမႃးၼႆၵေႃႈ ဝႃႈၸိူင်ႉၼၼ်ယဝ်ႉၼႆ ၽြႃးပဵၼ်ၸဝ်ႈ ဢႃႇၼၼ်ႇတႃႇၵေႃႈ ၸင်ႇတေထၢမ်ဝႃႈ မၼ်းၵေႃႈၵဝ်ႇသဝ်ႈဝႃႈမွင်ၼၼ်ႉလႄႈ ဢေႃႈ ၽြႃးပဵၼ်ၸဝ်ႈၼႆႉ ပေႉဢသၢၵ်ႈပွတ်းၼေႃႈ ၼႆဝႃႈ။ မၼ်းၸဝ်ႈတႄႉၵေႃႈ ၶႂ်ႈပၢင်းႁႂ်ႈမၼ်းဢသၢၵ်ႈပွတ်း 120 ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈ ၵၢပ်ႈဢၼ်ဝႃႈၼႆႉ မၼ်းဢမ်ႇၸႂ်ႈဢၼ်ႁူဝ် ၵၢပ်ႈၵမ်ႇၽႃႇ ဢမ်ႇၸႂ်ႈၼင်ႇၵဝ်ႇ။ ၵၢပ်ႈဢသၢၵ်ႈၵူၼ်း 120 ဝႃႈ ၵၢပ်ႈဢသၢၵ်ႈၵူၼ်း 100 ၸိူဝ်းၼႆႉၼႆႉ ပေႃးပၢင်းဝႆႉၼႆၼႆႉ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ႁပ်ႉၼိမၼ်ႇတရႃႇႁေၵႃႈ မိူဝ်ႈၸဝ်ႈႁဝ်းၼႆႉ ႁႂ်ႈလႆႈယူႇဢသၢၵ်ႈ ထိုင်ၵၢပ်ႈၶႃႈၼႆႉ မၼ်းလႆႈဢဝ် ဢၼၼ်ႇတႃႇၼႆႉဝႃႈ။ ၵဝ်ဝႃႈ မိူဝ်းပဵၼ်လၢႆပွၵ်ႈယဝ်ႉဝႃႈ မိူဝ်းၵေႃႈဢမ်ႇပၢင်းၼႆဝႃႈ။ မၼ်းတၼ်းၶုၼ်သူင်ဢဝ် ၶုၼ်သူင်မႃးပၢင်းပႅတ်ႈယဝ်ႉဝႃႈ။ ဢမ်ႇၸၢင်ႈႁဵတ်းႁိုဝ်ၼႆ မၼ်းၵေႃႈယင်းတေဢဵၼ်ဢႃးၼႆ ႁႂ်ႈၽြႃးပဵၼ်ၸဝ်ႈလုၵ်ႉတီႈၼၼ်ႈ ႁႂ်ႈၵႂႃႇတၢႆၼႂ်းဝၢၼ်ႈၼႂ်းမိူင်းဝႃႈ ၶႂ်ႈမႃးတၢႆၼႂ်းထိူၼ်ႇၼႂ်းပႃႇ ၶႂ်ႈဢဝ်ၼိပ်ႉပၢၼ်ႇၼႂ်းထိူၼ်ႇၼႂ်းပႃႇဝႃႈ ၼႃႈလဵၵ်ႉၼႃႇၼႆဝႃႈ။ ပဵၼ်ၽြႃးပဵၼ်ၸဝ်ႈတင်းၵေႃႉမၼ်းၵေႃႈ မႃးယူႇၼႂ်းထိူၼ်ႇၼႂ်းပႃႇၼႆႉ တီႈတုလႁင်ႇၶႃႇၼႃႇ မိူင်းလဵၵ်ႉမိူင်းဢွၼ်ႇၸိူဝ်းၼႆႉၼႆဝႃႈ ယူႇၼႂ်းထိူၼ်ႇၼႂ်းပႃႇၸိူဝ်းၼႆႉ ၽႂ်ၵေႃႈဢမ်ႇႁၼ်ၼႆဝႃႈ။ ပဵၼ်ပၢင်းၽြႃးပဵၼ်ၸဝ်ႈႁဝ်းၵႂႃႇတၢႆၼႂ်းဝၢၼ်ႈၼႂ်းမိူင်း ဢဝ်ၼိပ်ႉပၢၼ်ႇၼႂ်းဝၢၼ်ႈၼႂ်းမိူင်းလေႃႇၼႆ။ ၽြႃးပဵၼ်ၸဝ်ႈသမ်ႉ မီးၼၢၼ်းတေဢမ်ႇလုၵ်ႉဢဝ်ၼႃႇ၊ မၼ်းသမ်ႉၶႂ်ႈႁႂ်ႈၽြႃးပဵၼ်ၸဝ်ႈလုၵ်ႉ ဢမ်ႇၸႂ်ႈမဵဝ်းမၼ်းၼၼ်ႉၼႃႇၼေႃႈ။ မၼ်းလႆႈ ယႃႇပေထၢင်ႇဝႃႈ မၼ်းပဵၼ်မိူင်းလဵၵ်ႉမိူင်းဢွၼ်ႇ တီႈၼႆႈတႄႉ ဢွၼ်တၢင်းၼႆႉၵေႃႈ လႆႈပဵၼ်ၶုၼ်ၸၵဝတိမႃးသွင်ပွၵ်ႈၼႆဝႃႈ။ တီႈၼႆႈ ယႃႇပေထၢင်ႇဝႃႈ မၼ်းပဵၼ်မိူင်းလဵၵ်ႉမိူင်းဢွၼ်ႇဝႃႈ။ ၽြႃးပဵၼ်ၸဝ်ႈႁဝ်းဝႃႈ မိူဝ်ႈၵေႃႈႁူႉယူႇ ဢၼၼ်ႇတႃႇၼႆဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း ဢမ်ႇမီးၽႂ်တေလွတ်ႈလႆႈ။ မၼ်းယူႇထႃႇဝရ မၼ်ႈၵိုမ်းလႆႈၼႆ ၸင်ႇတေႁေႃးမႃး ဢၼ်ပေႃးဝၢႆးသေ ဢၼ်ႁဝ်းမူၼ်းတၢႆမႃးၼၼ်ႉၼႆ ပိူၼ်ႈၸင်ႇတေထွၼ်ၵၼ် ပိူၼ်ႈႁွင်ႉပင်ႇသၵုရၼၼ်ႉၼႃႇၼေႃႈ။ ပင်ႇသၵုရ ၵူၼ်းတၢႆၼၼ်ႉၼႃႇ။ တီႈတႄႉမၼ်းၸႂ်ႈ မၼ်းၶႂ်ႈၵူၼ်းပဵၼ်ထွမ်ႇ ဢၼိၸ်ႉၸဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပႃႇၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပႃႇၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပႃႇၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ ဢွၼ်တၢင်းၵမ်းလိုၼ်းသုတ်း မိူဝ်ႈမၼ်းၸဝ်ႈ တေၶဝ်ႈသူၼ်မႁႃႇၶမ်း ပရိၼိပ်ႉပၢၼ်ႇၵႂႃႇ။ ပေႃးဝႃႈၸိူင်ႉၼႆ ဢဝ်ၵိုတ်းပႅတ်ႈယဝ်ႉ ဢမ်ႇလၢတ်ႈၵႂၢမ်းယဝ်ႉ။ ပေႃးပဵၼ်ၼၼ်ၵေႃႈ ၶဝ်ႈၵႂႃႇ ပထမၸၼ်ႇ တုတိယ တတိယၸၼ်ႇ ၸတုတ်ႉထၸၼ်ႇ ၶိုၼ်ႈၵႂႃႇ ၶိုၼ်ႈၼႄသၺ်ႇၺႃႇ ၼႃႇသၺ်ႇၺႃႇတၼ လဵၼ်ႈၵႂႃႇလဵၼ်ႈမႃး ပွၵ်ႈၶိုၼ်းမႃးတီႈ ၸတုတ်ႉထၸၼ်ႇယဝ်ႉၵေႃႈ မႃးဢဝ်ပရိၼိပ်ႉပၢၼ်ႇတီႈၼၼ်ႈ။ ၶဝ်ႈၸၢၼ်ႇသမႃႇပတ်ႉၼႆႉၵေႃႈ ဢဝ်ပရိၼိပ်ႉပၢၼ်ႇတီႈ ၸတုတ်ႉထၸၼ်ႇ။ မၼ်းၶႂ်ႈဝႃႈၸိူင်ႉႁိုဝ်ၼႆ တီႈတႄႉ ႁဝ်းသမ်ႉတေဝႃႈပဵၼ် တေပဵၼ်မင်ႇၵလႃႇယဝ်ႉ၊ ၵူၼ်းတၢႆၵေႃႈ ပိူၼ်ႈမႃးႁေႃးၼႄၵၼ် ၸႂ်ႈၼင်ႇၵဝ်ႇ၊ ပိူၼ်ႈႁေႃးပၼ်ၵူၼ်းပဵၼ်ဢႃႈ။ တီႈတႄႉ ၵူၼ်းတၢႆမၼ်းဢမ်ႇႁူႉသင် မၼ်းတၢႆပႅတ်ႈယဝ်ႉဢႃႈ။ ထမ်းပဵၼ်ႁိုဝ် ႁိုဝ်ပဵၼ်ထမ်းၵေႃႈ ဢမ်ႇႁူႉဢႃႈ။ တီႈတႄႉ ပိူၼ်ႈၶႂ်ႈႁေႃးႁႂ်ႈၵူၼ်းပဵၼ်ၼၼ်ႉထွမ်ႇဢႃႈ။ ပေႃးဝႃႈဢၽိထမ်ႇမႃႇၸိူင်ႉၼၼ်ၵေႃႈ သုတ်ႇဢၽိထမ်ႇမႃႇၵေႃႈ ၸိူင်ႉၼၼ်ၼႃႇ၊ ပိူၼ်ႈၸႂ်ႈသုတ်ႇႁႂ်ႈၵူၼ်းတၢႆ၊ ၵူၼ်းတၢႆမၼ်းဢမ်ႇႁူႉသင်ဢႃႈ ၵႂႃႇဢႃႈ။ ၵူၼ်းယူႇမၼ်းလူဝ်ႇလႆႈထွမ်ႇလႆႈၶဝ်ႈၸႂ်ဢႃႈ။ ဢၼိၸ်ႉၸဝတ သင်ႇၶႃႇရႃႇ ဢမ်ႇမၼ်ႈၵိုမ်းဝႃႈ၊ ဢၼိၸ်ႉၸၼႃႇ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်းဝႃႈ၊ ဢၼိၸ်ႉၸဝတ သင်ႇၶႃႇရႃႇ။ ဝတသင်ႇၶႃႇရႃႇ ဢၼ်ဝႃႈၼၼ်ႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႃႇ ပဵၼ်ဝတ ဢၼ်ဝႃႈၼၼ်ႉ။ ၵိူတ်ႇၽဝၼိုင်ႈယဝ်ႉ ၸပ်းၽဝၼိုင်ႈ၊ ပဵၼ်မဵဝ်းၼိုင်ႈၵေႃႈ ပဵၼ်မဵဝ်းၼိုင်ႈ၊ ၵိူတ်ႇၵိူတ်ႇတၢႆတၢႆ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဝႃႈ။ ဢၼိၸ်ႉၸဝတ သင်ႇၶႃႇရႃႇ။ ဢုပႃႇတဝႃႇယထမ်ႇ ဢုပႃႇတဝႃႇယ ဢုပၢတ်ႈၼၼ်ႉၵေႃႈ ပိူဝ်ႈမီးၸႂ်ဢုပႃႇတၢၼ်ႇ ၸႂ်တိတ်းၸႂ် ၸပ်းၸႂ် ၸွႆးၸႂ်ပႅၼ်ႇၵေႃႈ ပိူဝ်ႈတၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းၼႃႈယဝ်ႉလႄႈ မီးလွင်ႈတၢင်းၸႂ်တိတ်းၸႂ် ၸပ်းၸႂ်ပႅၼ်ႇၼႆလႄႈဝႃႈ ၸင်ႇတေလႆႈၵိူတ်ႇၵိူတ်ႇတၢႆတၢႆယူႇတိၵ်းတိၵ်း မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ဢိၵ်ႇပွၵ်ႈဝႃႈ။ ဢေႃႈ ဢၼိၸ်ႉၸဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်း သုၶေႃး။ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ဢၼ်ဝႃႈၼၼ်ႉ ပေႃးၵေႃႉလႂ်ႁၼ်ထိုင်ထမ်းတြႃးယဝ်ႉၼႆၸိုင် ႁွင်ႉဝႃႈ ဢၼတ်ႉတၼၼ်ႉၼႃႇ။ ၵေႃႉလႂ်ႁၼ်ထိုင်ထမ်းတြႃးယဝ်ႉၼႆၸိုင် ဢဝ်ဢၼတ်ႉတထမ်ႇမတြႃး ႁွင်ႉမၵ်ႉၵသဵတ်ႈၸႃႇၼၼ်ႉ ၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ႁွင်ႉဝႃႈ ဢုပႃႇတၢၼ်ႇၼႆႉ မၼ်းၸင်ႇတေလပ်းၵႂႃႇလႆႈဝႃႈ။ ထမ်ႇမဢုပႃႇတဝ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်း သုၶေႃး။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ဢုပႃႇတၢၼ်ႇၼႆႉ မၼ်းၸင်ႇတေၶၢတ်ႇတူၵ်းလႆႈဝႃႈ။ ပေႃးႁူႉႁၼ်ထိုင်ထမ်းတြႃးယဝ်ႉၼႆၵေႃႈ ဢုပႃႇတၢၼ်ႇၼၼ်ႉဝႃႈၼႆႉ မၼ်းတေတူၵ်းၶၢတ်ႇၵႂႃႇ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်း သုၶေႃး။ ပေႃးၶၢတ်ႇတူၵ်းၵႂႃႇယဝ်ႉၵေႃႈ ၶဝ်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ႁွင်ႉဝႃႈ သၼ်ႇတိသုၶၼၼ်ႉယဝ်ႉဝႃႈ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းလႆႈ ပေႃးႁဝ်းႁၼ်ပိူၼ်ႈတၢႆမႃး ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉတၢႆမႃးၼႆႉ ပေႃးဝၢႆးသေ ဢဝ်ၵႂႃႇပႃႇႁဵဝ်ႈယဝ်ႉၼႆၵေႃႈ ပိူၼ်ႈတေလႆႈဢဝ်ၽႃႈသင်ႇၵၢၼ်း မႃးဝၢင်းဝႆႉတီႈၵွမ်ႇ။ မိူဝ်ႈၵူႈပွၵ်ႈတႄႉၵေႃႈ မိူင်းႁဝ်းပႆႇမီး၊ မိူင်းထႆးတႄႉ ပိူၼ်ႈမီးမႃးႁိုင်ဢႃႈၼေႃႈ။ မိူင်းႁဝ်းတႄႉၵေႃႈ ၵႂႃႇသူင်ႇၵၼ်ၸိူင်ႉၼႆၵေႃႈ ဝႃႈၸိူင်ႉၼၼ်ၼႆၵေႃႈ ပွၵ်ႈၽႂ်ပွၵ်ႈမၼ်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈလဵဝ်ၵေႃႈ ဢွၼ်ၵၼ်ႁဵတ်းမႃး ဢဝ်ၽႃႈသင်ႇၵၢၼ်းမႃး ပၢင်းသင်ႇၶႃႇၶဝ်မႃးထွၼ် တီႈတႄႉ ဢၼ်ႁဝ်းထွၼ် ဢၼ်ႁဝ်းပၢင်ႇသၵုရၼၼ်ႉ တီႈတႄႉ ႁႂ်ႈႁဝ်းပွင်ႇ ဢၼ်မၼ်းတၢႆယူႇမိူဝ်ႈလဵဝ်ၼႆႉ ၵူၼ်းတီႈမၼ်းတၢႆယူႇမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်လႄႈမၼ်းတၢႆ ယွၼ်ႉပိူဝ်ႈသင်လႄႈ လႆႈႁႆႈလႆႈႁွင်ႉ ၵွပ်ႈပိူဝ်ႈမၼ်း မၼ်းၵိုမ်းမိူဝ်ႈၼၼ်ႉၼႆႉ မၼ်းတိုၵ်ႉလီယူႇ မိူဝ်ႈလဵဝ်တၢႆယဝ်ႉ တူၺ်းလႄႈ သူၶဝ်တင်းသဵင်ႈၼႆႉ ဢၼိၸ်ႉၸဝတ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈတေတၢႆၼႂ်းပွၵ်ႈၼႆႉၵူၺ်း တေလႆႈတၢႆယဝ်ႉတၢႆထင် ၵိူတ်ႇယဝ်ႉၵိူတ်ႇထင် မီးမိူဝ်ႈသုတ်းမိူဝ်ႈသဵင်ႈ။ ၵွပ်ႈပိူဝ်ႈသင်ပဵၼ်ဢွၼ်ႁူဝ်ထူဝ်းၼႃႈ ၵွပ်ႈပိူဝ်ႈ တၼ်ႇႁႃႇၵိလေႇသႃႇ ဢုပႃႇတၢၼ်ႇ ၸႂ်ၸပ်းၸႂ်ပၼ်း ၵွပ်ႈပိူဝ်ႈယင်းမီးလွင်ႈတၢင်း ဢုပႃႇတၢၼ်ႇ ၸႂ်တိတ်းၸႂ်ၸႂ် ၸႂ်ပဵၼ်ယူႇၼႆႉ တေလႆႈပဵၼ်ၸိူင်ႉၼႆ တေလႆႈတၢႆၵိူတ်ႇၸိူင်ႉၼႆ တေလႆႈႁွင်ႉလႆႈႁႆႈၸိူင်ႉၼႆယဝ်ႉ။ သင်ဝႃႈ ပေႃးဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ တေဢမ်ႇလႆႈမီးၼမ်ႉႁူၼမ်ႉတႃၼႆၸိုင်ၼႆ တေလႆႈႁူႉထိုင်သၽေႃးတြႃး တေလႆႈဢဝ်မေႃတြႃးၼၼ်ႉ မၵ်ႉၵသဵတ်ႈၸႃႇၼၼ်ႉ ၵွင်ႉပဵၼ်ဢတ်ႉတတိတ်ႉထိ။ ပေႃးမိူဝ်ႈလႂ် ဢုပႃႇတၢၼ်ႇ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ သၼ်ႇတိသုၶ ႁွင်ႉဝႃႈ ဢမတထၢတ်ႈၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ တေၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃၵမ်းလဵဝ်။ မၼ်းဝႃႈၸိူင်ႉၼၼ်ၼႃႇ။ ဢၼိၸ်ႉၸဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်း သုၶေႃး။ ၵွပ်ႈပိူဝ်ႈႁဝ်းလူပ်းပၢႆယဝ်ႉၼႆၵေႃႈ ႁဝ်းၵေႃႈဢဝ်ၼႆႉမႃးလူပ်းၸွမ်းၼေႃႈ။ ၼိမ်းတူၺ်းၵိူဝ်မၼ်းယဝ်ႉၵေႃႈ ၵိၼ်လွၼ်ႉ ၵိၼ်ၵႅင်မၼ်း ပေႃးယဝ်ႉၵေႃႈ သမ်ႉလူဝ်ႇလူပ်းဢၼ်ၼၼ်ႉၼေႃႈ၊ လူဝ်ႇလၢင်ႉဝၢၼ်ႇ လူဝ်ႇၶွပ်ႈဝၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ႁဝ်းၵေႃႈလႆႈႁဵတ်းၵၼ်ၼၼ်ႉၼႃႇ၊ ႁဵတ်းမႃးတင်ႈတႄႇမိူဝ်ႈလႂ်ယဝ်ႉၼႃႇ။ ဢထိပ်ႉပႄႇမၼ်းပဵၼ်ႁိုဝ်ၼႆ ယုမ်ႇဝႃႈတေဢမ်ႇပွင်ႇၼင်ႇၵဝ်ႇဢႃႈ။ ပေႃးပွင်ႇတႄႉၵေႃႈ ႁဝ်းၵေႃႈတေၶတ်းၸႂ်ၵၼ်ဝႆးလိူဝ်ၼႆႉၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇပွင်ႇဢႃႈ၊ ၵူႈပွၵ်ႈႁဝ်းၵေႃႈဢမ်ႇပွင်ႇၼင်ႇၵဝ်ႇ။ ဢၼ်ႁဝ်းၵႂႃႇပၢင်သၵုရၼႆႉ ႁဝ်းထၢင်ႇဝႃႈ ဢၼ်ၼႆႉမၼ်းတေ ပိူၼ်ႈတေသႂ်ႇငိုၼ်းၵႃႈႁိုဝ် ၶၼၢတ်ႈၼႆႉ။ ပေႃးယူႇမိူင်းထႆးၼႆႉၼႃႇ မၢင်ၵေႃႉၼႆႉ ပိူၼ်ႈမီးယူႇ ဢဝ်တၢမ်ဢသၢၵ်ႈ ဢသၢၵ်ႈၵူၼ်းၼႃႇၼေႃႈ။ ၵူၼ်းၵေႃႉၼႆႉ မၼ်းတၢႆၵေႃႈ ဢသၢၵ်ႈတၢႆၵေႃႈ မီးၵေႃႈၼႆႉ ပေႃး 80 ၼႆႉၵေႃႈ ပိူၼ်ႈသႂ်ႇ 80 ၼၼ်ႉၼႃႇ ၽႃၼၼ်ႉ။ ယဝ်ႉၵေႃႈ ဢဝ်ငိုၼ်းသႂ်ႇၼႂ်းမၼ်းၼေႃႈ။ ပေႃးဝႃႈမိူင်းထႆးၼႆႉ ၶႃႈဝႃႈၼႃႇ 100 ၼၼ်ႉၼႆႉ ဢထိပ်ႉပႄႇပဵၼ်သင်ႁူႉ ႁႂ်ႈ ၵဝ်တေလႆႈ ႁႂ်ႈလႆႈမူၺ်း ၵဝ်တေလႆႈၽႃႈလီဢႃႈ ဢမ်ႇလႆႈၽႃႈလီဢႃႈ။ ပေႃးဝႃႈမၼ်းၵႂႃႇပၢင်သၵုၼ်ႇ မၼ်းသမ်ႉလူဝ်ႇပဵၼ်ၶွင်ၽႂ်ၶွင်မၼ်းၼႃႇ ပေႃးမိူင်းထႆးၼႆႉၼႃႇ။ ပေႃးဢမ်ႇၸႂ်ႈၵေႃႈ ၸႅၵ်ႇၵၼ်ၼႃႇ၊ မီးလၢႆပႃးၼႆႉၵေႃႈ ၸႅၵ်ႇၵၼ်ၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉ မိူဝ်ႈၵူႈပွၵ်ႈၼႆႉ ငိူဝ်ႈဝႃႈငိူဝ်ႈ ပဵၼ်ၸဝ်ႈသၢင်ႇယူႇမိူင်းထႆးၼႆႉ မွင်းၵူၼ်းတၢႆဢႃႈၼေႃႈ၊ ပေႃးၵူၼ်းတၢႆလႆႈငိုၼ်းၼႃႇ လႆႈပၢင်သၵုၼ်ႇၵေႃႈတီႈၼိုင်ႈ လႆႈၵႂႃႇသုတ်ႇဢၽိထမ်ႇမႃႇၵေႃႈတီႈၼိုင်ႈၼၼ်ႉၼႃႇ။ တၢႆပဵၼ်သင် ႁဝ်းယင်းၸူမ်းႁႂ်ႈပိူၼ်ႈတၢႆဢႃႈ။ တၢင်းႁဵတ်းၼႆႉ မၼ်းပဵၼ်ၸိူင်ႉၼၼ် လီၵူဝ်ၼႃႇ ၸႂ်ၼႆႉ မၼ်းဢမ်ႇဝူၼ်ႉဢႃႈ။ တြႃးပဵၼ်သင်တႄႉ မၼ်းဢမ်ႇၶုၵ်းၸႂ်လႆႈဝူၼ်ႉၼႃႇ၊ ၵွပ်ႈပိူဝ်ႈႁဝ်းၵေႃႈဢမ်ႇပႆႇႁူႉဢႃႈၼေႃႈ။ ဢမ်ႇႁူႉႁဵတ်းသင်ၵေႃႈ ၽိတ်းယူႇတီႈတႄႉ မၼ်းဝႃႈၼၼ်ၼႃႇ။ ဢထိပ်ႉပႄႇပဵၼ်သင်ဢမ်ႇႁူႉဢႃႈ၊ ပိူၼ်ႈသႂ်ႇငိုၼ်းၵႃႈႁိုဝ် သႂ်ႇ 20 ဝၢတ်ႇႁႃႉ 10 ဝၢတ်ႇႁႃႉ 100 ႁႃႉ ႁၼ်ဢၼ်ၼၼ်ႉၵူၺ်း ပိူၼ်ႈဢမ်ႇႁူႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ဢထိပ်ႉပႄႇပဵၼ်ႁိုဝ် ႁဝ်းဢမ်ႇႁူႉလူး။ ၵမ်းၼႆႉ ထႅင်ႈတွၼ်ႈၼိုင်ႈမႃးၼႆႉ ဢၼိၸ်ႉၸ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်း သုၶေႃး ၼႆၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ၸင်ႇတေပဵၼ်တုၵ်ႉၶၶၢၼ်ၸႂ်။ ၵွပ်ႈပိူဝ်ႈလႆႈၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်းၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈသင်ပဵၼ်ဢၵျွင်းမၼ်းလႃႇၼႆ ၵွပ်ႈပိူဝ်ႈဝႃႈ တၼ်ႇႁႃႇၵိလေႇသႃႇ ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ပဵၼ်ဢၵျွင်းမၼ်း။ ယွၼ်ႉပိူဝ်ႈၼၼ် ပေႃးၵေႃႉလႂ်ပႆႇႁူႉႁၼ်ထမ်းတြႃးၼႆလႄႈ မၼ်းတေပဵၼ်ၸိူင်ႉၼႆတိၵ်းတိၵ်းယဝ်ႉ။ တူၺ်းလႄႈ ၵူၼ်းတင်းၼမ် တေလႆႈတုၵ်ႉၶ တေလႆႈမီးၼမ်ႉႁူၼမ်ႉတႃ တေလႆႈၶၼ်ဢူၵ်းၶၼ်ၸႂ် ၸိူင်ႉၼင်ႇၼႆဢေႃႈ။ သင်ဝႃႈၶႂ်ႈပူၼ်ႉလွင်ႈတၢင်းတုၵ်ႉၶ ၸိူင်ႉၼင်ႇၼႆယဝ်ႉၼႆၸိုင်ၼႆၵေႃႈ တေလႆႈၵွႆပႅတ်ႈ ဢတ်ႉတတိတ်ႉထိလႄႈ ၵွႆပႅတ်ႈ တၼ်ႇႁႃႇ ၵိလေႇသႃႇလႄႈ ဢုပႃႇတၢၼ်ႇၼႆႉ ၸင်ႇတေသုတ်းလႆႈဢေႃႈ။ တေဢဝ်ဢၼ်လႂ်လႄႈ ၵွႆပႅတ်ႈလႃႇ၊ တေလႆႈဢဝ်ထမ်းဢေႃႈ၊ ထမ်ႇမ ဢုပတဝႃႇ ၼိရုတ်ႉသၼ်ႇတိ ဢၼ်ဝႃႈၼၼ်ႉ တေလႆႈႁူႉၸၵ်းထမ်းဢေႃႈ၊ တေလႆႈႁူႉၸၵ်းဢၼတ်ႉတၼၼ်ႉ တေလႆႈဢဝ်ဢၼတ်ႉတၵွၵ်းပႅတ်ႈ ၸင်ႇတေပူၼ်ႉလႆႈ။ ပေႃးဢၼတ်ႉတၵွၵ်းပႅတ်ႈ တၼ်ႇႁႃႇ ၵိလေႇသႃႇ ဢဝ်ထမ်း မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉၼႆၵေႃႈ ၵွၵ်းဢွၵ်ႇပႅတ်ႈယဝ်ႉ။ ဢုပႃႇတၢၼ်ႇၼႆႉၵေႃႈ သုတ်းသဵင်ႈယဝ်ႉၼႆၵေႃႈ ဢုပတဝႃႇယထမ်ႇမိၼေႃး၊ ဢုပႃႇတၢၼ်ႇသုတ်းသဵင်ႈၵဵင်ႈႁၢႆပႅတ်ႈ ထမ်ႇမႃႇမိၼေႃး၊ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမေႃး သုၶေႃး။ ပေႃးဢုပႃႇတူၵ်းၵႂႃႇယဝ်ႉၼႆ ဢုပႃႇတၢၼ်ႇ တၼ်ႇႁႃႇတူၵ်းယဝ်ႉ ဢုပႃႇတၢၼ်ႇတူၵ်းသုတ်းသဵင်ႈသဵင်ႈၵႂႃႇယဝ်ႉၼႆၵေႃႈ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ သုတ်းသဵင်ႈၵႂႃႇယဝ်ႉၼႆ တေသင်ႇ ဢုပသမေႃး သုၶေႃး ၼၼ်ႉယဝ်ႉ ၸင်ႇတေႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ဢေႃႈ။ ဢၼ်ၼႆႉသွင်ဢႃႈ။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး၊ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမေႃး သုၶေႃး။ ဢၼတ်ႉတဝတ သင်ႇၶႃႇရႃႇ ဢီႈတႄႉ သင်ႇၶႃႇရႃႇၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈဝႃႈ။ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇတိၵ်းတိၵ်း ဢၼတ်ႉတဝတ သင်ႇၶႃႇရႃႇ။ ဢုပႃႇတဝႃႇယထမ်ႇမိၼေႃး ၵွပ်ႈပိူဝ်ႈဢမ်ႇႁူႉထိုင်ဢၼတ်ႉတၼႆလႄႈ ထိုင်တီႈမီးၸႂ်တိတ်းၸႂ် ၸပ်းၸႂ် ၸွႆးၸႂ် ပဵၼ်ပဵၼ်ၸႂ် ဢုပႃႇတၢၼ်ႇ ၸပ်းၸွႆးဝႆႉယဝ်ႉၼႆလႄႈ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ ႁဵတ်းႁၢင်ႈသၢင်ႈပွင်ၼႆႉ ႁဵတ်းႁႂ်ႈၵိူတ်ႇၸႂ်ဢုပႃႇတၢၼ်ႇ ၵွပ်ႈပိူဝ်ႈဢမ်ႇႁူႉႁၼ်သၽေႃးဢၼတ်ႉတၼႆလႄႈ သင်ဝႃႈႁူႉထိုင်ဢၼတ်ႉတယဝ်ႉၼႆၸိုင် ႁူႉဝႃႈမၼ်းပဵၼ်ထမ်းယဝ်ႉၼႆၸိုင်ၼႆႉ ၶိုဝ်းလႆႈၵွၵ်းပႅတ်ႈ တၼ်ႇႁႃႇ ၵိလေႇသႃႇ ဢုပႃႇတၢၼ်ႇၼၼ်ႉလႄႈၼႆႉ ထမ်ႇမႃႇ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ။ ပေႃးမိူဝ်ႈလႂ် တၼ်ႇႁႃႇ ၵိလေႇသႃႇ သုတ်းသဵင်ႈၵဵင်ႈႁၢႆၵႂႃႇ ဢုပႃႇတၢၼ်ႇမီးယဝ်ႉၼႆၸိုင် ၵူႈဢုပႃႇတၢၼ်ႇမီးယဝ်ႉၼႆၵေႃႈ ဢုပႃႇတၢၼ်ႇသုတ်းသဵင်ႈၵဵင်ႈႁၢႆၵႂႃႇ တၼ်ႇႁႃႇတူၵ်းယဝ်ႉ ဢုပႃႇတၢၼ်ႇသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆႉ မၼ်းဢွၵ်ႇမႃး ထမ်ႇမႃႇ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ဢုပႃႇတၢၼ်ႇသုတ်းသဵင်ႈဝႃႈ ၵဵင်ႈႁၢႆၵႂႃႇယဝ်ႉၼၼ်ႉၼႆၸိုင် ဢုပတဝႃႇယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိၼႆႉ ပေႃးဢုပၸ်ႉၸိတွႃႇ ၼိရုတ်ႉသၼ်ႇတိ သုတ်းသဵင်ႈၵဵင်ႈႁၢႆၵႂႃႇ ဢုပႃႇတၢၼ်ႇၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉၵေႃႈ ႁွတ်ႈယဝ်ႉ။ သၼ်ႇတိသုၶ ဝႃႈၼၼ်။ တေသင်ႇ ဢုပသမေႃး သုၶေႃး ဝႃႈၼၼ် ပဵၼ်တီႈႁွတ်ႈထိုင်ၸိၵ်းထိုင်ၸွမ်ယဝ်ႉ။ ဢၼ်ၼၼ်ႉၼႃႇ ပေႃးႁွတ်ႈထိုင်ၸိၵ်းထိုင်ၸွမ်ယဝ်ႉၼႆၵေႃႈ တၢင်ႇၶီးယဝ်ႉၼႃႇ။ ၽြႃးပဵၼ်ၸဝ်ႈတႄႉၵေႃႈ ပရိၼိပ်ႉပၢၼ်ႇၵႂႃႇၼႆႉ ပဵၼ်ႁွင်ႉဝႃႈသင်လႃႇၼႆ ပဵၼ်ဢၼုပတိသေႇသၼိပ်ႉပၢၼ်ႇ။ ႁွတ်ႈၸွတ်ႇထိုင်တီႈဢမ်ႇမီးၶၼ်ႇထႃႇ ဢမ်ႇလႆႈမႃးတုၵ်ႉၶဝေႇတၼႃႇ ဢမ်ႇလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆထႅင်ႈယဝ်ႉ။ ထိင်းသိမ်းပႅတ်ႈၶၼ်ႇထႃႇ ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ မိူဝ်ႈပႆႇထိင်းသိမ်းတိူဝ်ႉၶၼ်ႇထႃႇ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ မိူဝ်ႈတိုၵ်ႉပဵၼ်ၸဝ်ႈၸၢႆးသိတ်ႉထတ်ႉထလႄႈ တတ်းၽႅဝ်သပ်ႉပၺ်ႇၺု ပဵၼ်ပုတ်ႉထၸဝ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ပဵၼ်ၽြႃးပဵၼ်ၸဝ်ႈ ပဵၼ်ၼိပ်ႉပၢၼ်ႇဢၼ်လႂ် ပဵၼ်သဢုပတိသေႇသၼိပ်ႉပၢၼ်ႇ။ တိုၵ်ႉမီးၶၼ်ႇထႃႇယူႇ ၵူၺ်းၵႃႈပဵၼ်ၼိပ်ႉပၢၼ်ႇလိပ်းၼၼ်ႉၼႃႇ။ ၵမ်းၼႆႉ ဝၢႆးသေဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆၼႆႉ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ၶၼ်ႇထႃႇႁႃႈပိူင်ၼႆႉ ထိင်းသိမ်းပႅတ်ႈသဵင်ႈသဵင်ႈယဝ်ႉၼႆလႄႈ ၵွင်ၼၵ်းလူင် ဢၼ်တိမ်ဝႅၵ်ႇမႃးၼႂ်းသင်ႇသႃႇရႃႇ ဝူတ်ႈတုၵ်ႉၶၶၢၼ်ၸႂ်လူင်ၼႆႉ ထိင်းသိမ်းပႅတ်ႈမူတ်းမူတ်းယဝ်ႉ။ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ႁွတ်ႈၸွတ်ႇထိုင်ၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ ႁွင်ႉဢသင်ႇၶတထၢတ်ႈ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ မိူဝ်ႈၼႆႉ ႁဝ်းမႃးၵျၢင်ႉတိုဝ်းၵမ် ၽွင်းယၢမ်းလဵဝ်ၼႆႉၼႆၵေႃႈ တၢင်ႇထီးမၼ်းယဝ်ႉၼေႃႈ။ ထၢတ်ႈၼႆႉ ၵိူတ်ႇၶိုၼ်ႈမႃးယဝ်ႉ ယဝ်ႉၵေႃႈ ထိုင်တီႈၶၢဝ်းယၢမ်းလူဝ်ႇတၢင်ႇထီးမၼ်းယဝ်ႉၼႆ ၸင်ႇလႆႈဝႃႈ ဢၼတ်ႉတဝတသင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမေႃး သုၶေႃး။ ၵွပ်ႈပိူဝ်ႈဢမ်ႇႁူႉထိုင် ဢၼတ်ႉတသၽေႃးၼႆ လႆႈၵိူတ်ႇထဝ်ႈပဵၼ်တၢႆ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ယွၼ်ႉပိူဝ်ႈသင်လႄႈ ႁဵတ်းႁႂ်ႈႁဝ်းၵိူတ်ႇတၢႆၼႆ ယွၼ်ႉပိူဝ်ႈဝႃႈ မီးတၼ်ႇႁႃႇ ဢုပႃႇတၢၼ်ႇ ၸႂ်ၸပ်းၸွႆးတိတ်းဝႆႉၼႆၼႆႉ ႁဵတ်းႁႂ်ႈႁဝ်းလႆႈၵိူတ်ႇလႆႈတၢႆ ယဝ်ႉဢမ်ႇသမ်ႉ သုတ်းဢမ်ႇသဵင်ႈဢိတ်းပွၵ်ႈ။ ပေႃးႁူႉႁၼ်လီလီငၢမ်းငၢမ်း ဢၼတ်ႉတသၽေႃးယဝ်ႉၼႆ လူဝ်ႇလႆႈမေႃႁူႉၸၵ်း ၵွၵ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵွၵ်းပႅတ်ႈ တၼ်ႇႁႃႇၵိလေႇသႃႇ သုတ်းသဵင်ႈၵဵင်ႈႁၢႆၵႂႃႇ။ ပေႃးတၼ်ႇႁႃႇၵိလေႇသႃႇ သုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ဢုပႃႇတၢၼ်ႇၼၼ်ႉၵေႃႈ သုတ်းသဵင်ႈၵဵင်ႈႁၢႆၵႂႃႇ။ ပေႃးဢုပႃႇတၢၼ်ႇ သုတ်းသဵင်ႈၵဵင်ႈႁၢႆၵႂႃႇၵေႃႈ ဢမတၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ တိုၼ်းႁွတ်ႈမၢၼ်ႇမၢၼ်ႇ။ ဢထိပ်ႉပႄႇပဵၼ်ၸိူင်ႉၼၼ်ၼေႃႈ။ ဢၼိၸ်ႉၸဝတသင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမေႃး သုၶေႃး။ တုၵ်ႉၶဝတသင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢု Uppajjitvā nirujjhanti, tesaṃ vūpasamo sukho. Anattā vata saṅkhārā, uppādavayadhammino. Uppajjitvā nirujjhanti, tesaṃ vūpasamo sukho. ယႃႇပေၵူဝ်ၼေႃႈ။ မႃးသုတ်ႇပၼ်ႁဝ်း ႁဝ်းတၢႆယဝ်ႉၼႆ ယႃႇပေၵူဝ်ၼေႃႈ။ ႁိုဝ် ၸႂ်ၵဝ်ႇ ၸႂ်မိူၵ်ႈ ၸႂ်လိူင်ႇ ၸႂ်ဢၼ်ဢမ်ႇလီဢမ်ႇငၢမ်း တူဝ်ၵဝ်ႇဢၼ်ဢမ်ႇလီဢမ်ႇငၢမ်းၸိူဝ်းၼႆႉ ႁႂ်ႈမၼ်းတၢႆပႅတ်ႈသဵင်ႈသဵင်ႈဢႄႈ။ သမ်ႉၶိုၼ်းတူဝ်မႂ်ႇ ၸႂ်မႂ်ႇ ၸႂ်လီ ၸႂ်ထွတ်ႈ ၸႂ်မျၢတ်ႈ ၸႂ်မီးသိၼ်မီးထမ်း ၸႂ်ထွတ်ႈၸႂ်မျၢတ်ႈ ပဵၼ်ပုၵ်ႉၵူဝ်ႇတီႈပဵၼ်ပိင်ႇၺႃႇသီႇ ၶိုဝ်းလႆႈထွမ်ႇတြႃးမိူဝ်ႈလႂ်ၵေႃႈ ယႃႇပေဢိမ်ႇတိူၵ်ႈ။ ဢွင်ႇဝႃႈ ပိင်ႇၺႃႇသီႇၼႆႉ ထွမ်ႇတြႃးမိူဝ်ႈလႂ်ၵေႃႈ ဢမ်ႇဢိမ်ႇတိူၵ်ႈ ၶိုဝ်းလႆႈပဵၼ်တူဝ်မႂ်ႇၸႂ်မႂ်ႇ ၶိုဝ်းလႆႈယၢင်ႈၸွမ်းသဵၼ်ႈတၢင်းမႂ်ႇမႂ်ႇ ဢၼ်လႂ်မၼ်းၽိတ်းၵေႃႈဝၢင်း ဢၼ်လႂ်မၼ်းထုၵ်ႇၵေႃႈဢဝ် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼႆႉ ႁႂ်ႈဢဝ်သႂ်ႇဢူၵ်းသႂ်ႇၸႂ် မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉ မၼေႃးသုၸရိတ်ႉသၢမ်ပိူင် ဝၸီႇသုၸရိတ်ႉသီႇပိူင် ၵႃႇယသုၸရိတ်ႉသီႇပိူင်ၼၼ်ႉၼႃႇ ဢဝ်သႂ်ႇၼႂ်းဢူၵ်းၼႂ်းၸႂ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ပွၵ်ႈသၢႆဝၢႆႇမိူဝ်းၵႂႃႇ တၢင်းႁေႃတၢင်းႁိူၼ်းၵေႃႈ ယႃႇပေလူင် ယႃႇပေလိုမ်း။ ဢၼ်လီၵေႃႈ ႁႂ်ႈပဵၼ်ဢၼ်လီ၊ ဢၼ်ႁဵတ်းဢၼ်လွင်ႈလီၵေႃႈ ပိူဝ်ႈႁဵတ်းလွင်ႈလီ မၼ်းၵေႃႈလီ ႁႂ်ႈႁဝ်းပဵၼ်လွင်ႈလီ။ ဢၼ်ၼၼ်ႉၼမ်လီ ႁွင်ႉဝႃႈ မၼေႃးတုၸရိၵ်ႈ ဝၸီႇတုၸရိၵ်ႈ ၵႃႇယတုၸရိၵ်ႈၼႆႉ ႁႂ်ႈတၢႆပႅတ်ႈသဵင်ႈသဵင်ႈ ၼႂ်းဝၼ်းမိူဝ်ႈၼႆႉ ႁဝ်းၵေႃႈပၢင်သၵုၼ်ပႅတ်ႈယဝ်ႉလူးၼေႃႈ။ ၸၢင်ႈပဵၼ်ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ်၊ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်၊ ယေႃးၵႃႇၸႂ် 32 ယေႃးၵႃႇသူပ်း 32 ယေႃးၵႃႇတူဝ်ၼၼ်ႉ 30 ၵွင် လူၵ်ႈဢုပၢတ်ႈ တင်းမူတ်းတင်းသဵင်ႈ ၽေးၽႆး တင်းမူတ်းတင်းသဵင်ႈ ဢၼ်ႇတရႄႇ တင်းမူတ်းတင်းသဵင်ႈ ၵေႃႈႁႂ်ႈလႆႈဝိၼၢတ်ႈၵပ်းႁၢႆပႆ ႁႂ်ႈမၼ်းလႆႈတၢႆ ၼႂ်းဝၼ်းမိူဝ်ႈၼႆႉ ၵမ်းလဵဝ် သဵင်ႈသဵင်ႈၼေႃႈ။ ၵေႃႈၼႂ်းတူဝ်မႂ်ႇၸႂ်မႂ်ႇ ဢၼ်ပဵၼ်ယေႃးၽီၽႅတ်ႇ တီႈလေႃးၵ ႁၢႆတၢႆပႅတ်ႈသဵင်ႈသဵင်ႈ။ တေႃႇၼႆႉၵႂႃႇၼႆႉၵေႃႈ ထႃႇၼင်ႇ လႃႇၽင်ႇ သုၶင်ႇၼႆႉ ႁႂ်ႈမႃးႁွတ်ႈၸွတ်ႇထိုင် မိူၼ်ၼင်ႇႁဝ်းလႆႈပူႇၸေႃႇဢူႈၸႃႇ ထမ်ႇမပူႇၸႃႇ ပုတ်ႉထပူႇၸႃႇ မႁႃႇတေႇၸ ႁူၼ်တု ဢၼ်ႁဝ်းလႆႈဝႆႈလႆႈသႃ လႆႈပူႇၸေႃႇၽြႃးပဵၼ်ၸဝ်ႈၼၼ်ႉ ႁႂ်ႈလႆႈမီးတေႇၸႃႇ ဢမ်ႇၼၢတ်ႈ ဢမ်ႇၼၢတ်ႈ ႁႂ်ႈႁဝ်းပေႃးလႆႈဢုပ်ႇလႆႈလၢတ်ႈ ႁႂ်ႈပေႃးမီးၼမ်ႉၵတ်ႉၼမ်ႉၶႅင် ဝႃႈသင်ႁႂ်ႈပိူၼ်ႈပေႃးလႆႈထွမ်ႇႁဝ်း ၵူႈၸိူဝ်ႉၵူႈလွင်ႈၼႆႉ ၼႆသင် ထမ်ႇမပူႇၸႃႇ မႁႃႇပၺ်ႇၺႃႇ ႁူၼ်တု ဢၼ်ႁဝ်းလႆႈပူႇၸေႃႇထမ်းတြႃးၼၼ်ႉၼႆႉၵေႃႈ ႁႂ်ႈလႆႈမီးပိင်ႇၺႃႇ တၢင်းႁူႉတၢင်းၽၢႆ ပိင်ႇၺႃႇဢၼ်တီႈ ၽႃႇသပ်ႉတတ်းပႅတ်ႈ ဢႃႇသဝလူင်ၼႆႉ ႁႂ်ႈပေႃးသုတ်းသဵင်ႈၵဵင်ႈ ၵိလေႇသႃႇၼႆႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၵမ်းလဵဝ်။ ဢၼ်ၼႆႉႁဝ်းပူႇၸႃႇထမ်ႇမ။ ၵေႃႈၼႆ သင်ႇၶႃႇပူႇၸႃႇ မႁႃႇလႃႇၽ ႁူၼ်တု ဢၼ်ႁဝ်းလႆႈၵူဝ်းၵႆႇဝႆႈသႃ ယုမ်ႇယမ်ဝႆႈသႃ ပူႇၸႃႇသင်ႇၶႃႇၼၼ်ႉၼႆႉၵေႃႈ ႁႂ်ႈလႆႈမီးလၢပ်ႈလႃႇၽ ပွၵ်ႈသၢႆဝၢႆႇႁေႃၵႂႃႇႁိူၼ်းၼႆႉၵေႃႈ ဢၼ်ပိူၼ်ႈထုၵ်ႇၼီႈထုၵ်ႇၶွတ်ႇထုၵ်ႇသိၼ်ႁဝ်းလႄႈသင်ၼႆႉၵေႃႈ ႁႂ်ႈလႆႈၸဵဝ်းမႃးသၢႆၶိုၼ်းဝႆးဝႆးၼႆၼေႃႈ။ ဢၼ်ၼႆႉပဵၼ်မင်ႇၵလႃႇၼေႃႈ။ တၵႃႇႁဝ်းၶဝ်မၢင်ၵေႃႉသမ်ႉလူဝ်ႇၼင်ႇၵဝ်ႇၼေႃႈ၊ တီႈတႄႉၵေႃႈဢမ်ႇလူဝ်ႇၼင်ႇၵဝ်ႇ၊ တီႈတႄႉၵေႃႈ ပိူဝ်ႈၵၢၼ်လူဝ်ႇႁႂ်ႈမၼ်းလႆႈၼၼ်ႉၼႃႇၼေႃႈ၊ ပေႃးဢမ်ႇမီးတႃႇၼ ပေႃးဢမ်ႇမီးလေႃးၽ ဢမ်ႇမီးတႃႇၼၼၼ်ႉၼေႃႈ၊ ပေႃးဢမ်ႇမီးငိုၼ်း ဢမ်ႇၸၢင်ႈလူႇလူးၼေႃႈ။ ၸႂ်ႈဝႃႈ မၼ်းတေတူၵ်းမႃးၼိူဝ်ၵၢင်ႁၢဝ်လူးၼေႃႈ။ ယွၼ်ႉပိူဝ်ႈၼၼ် ဢၼ်မီးၵႅဝ်ႈမီးသႅင်ဝႆႉ ၶၢႆဢမ်ႇဢွၵ်ႇ ႁႂ်ႈၸဵဝ်းလႆႈၶၢႆဢွၵ်ႇဝႆးဝႆးၼေႃႈ။ ဢၼ်မီးငိုၼ်းမီးၶမ်းၽင်ဝႆႉ ႁႃမိူဝ်ႈလႂ်ၵေႃႈ ဢမ်ႇႁၼ် ႁႂ်ႈၸဵဝ်းလႆႈႁႃလႆႈၶိုၼ်းဝႆးဝႆးၼေႃႈ။ မိူၼ်ၼင်ႇမင်ႇၵလႃႇၼႆႉၼႆၵေႃႈ ႁႂ်ႈလႆႈမီးမိူၼ်ၵၼ်ၵူႈၵေႃႉၵူႈၵူၼ်း။ လွင်ႈတၢင်းပဵၼ်သင်သေဢမ်ႇဝႃႈၼႆႉ ဢၼ်ႁဝ်းလႆႈႁဵတ်းလႆႈၵႃႉလႆႈၶၢႆလႆႈ ၼၼ်ႉၵေႃႈ လႆႈမိူၼ်ဢူၵ်းမိူၼ်ၸႂ် လႆႈပေႃးယူႇပေႃးၵိၼ်ၵႂႃႇ။ ယႃႇပေမီးၼီႈမီးသိၼ် ယႃႇပေႁဵတ်းၼီႈႁဵတ်းသိၼ်ထႅင်ႈၼႆႉ လႆႈယူႇမေႃသဝ်းၵႂႃႇ ပေႃးယူႇပေႃးၵိၼ် လႆႈမီးဢလၢင်း လႆႈမီးၼမ်ႉမျၢတ်ႈၵႂႃႇ ၵူႈဝၼ်း ၵူႈလိူၼ် ၵူႈပီ လႆႈ ထၢင်ႇသႅမ် သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပေႃးတေႁိူဝ်ႈပိူင်သႂ် ပေႃးတေၵိုၼ်းဝႆႉ ၼႂ်းမိူင်းၵဵင်းတုင်ႁဝ်းၼႆႉ ထိုင်ပေႃးပဵၼ်ယတၼႃႇ ႁႂ်ႈမၼ်းပေႃးမီးၸိုဝ်ႈသဵင်လိုဝ်းလင် ႁႂ်ႈပိူၼ်ႈပေႃးၶႂ်ႈမႃးႁႃမႃးႁၼ် ပေႃးႁႂ်ႈပိူၼ်ႈၶႂ်ႈမႃးလူမႃးဝႆႈမႃးသႃၼႆၵေႃႈ ပဵၼ်ၸိူင်ႉၼၼ်ၼၼ်ႉၼႃႇ ဢၼ်ၶႂ်ႈဝႃႈပၼ်မင်ႇၵလႃႇၼၼ်ႉ။ ဢၼ်ၼႆႉၵေႃႈ ၶိုဝ်းပေႃးလႆႈထူပ်းယူႇၼႂ်းမၢၵ်ႇႁူဝ်တူဝ် မၢၵ်ႇၸႂ် မၢၵ်ႇႁူဝ်ၸႂ်ၽႂ်မၼ်းၼေႃႈ။ ဢၼ်မႃးယူႇတီႈဢွင်ႈတီႈၼႆႈၼႆတႄႉၵေႃႈ ပီတီႈမႃးၼႆႉၵေႃႈ ၶိုဝ်းသမ်ႉၶိုၼ်းမႃးထႅင်ႈ။ ပေႃးႁဝ်းပၼ်ၵၢတ်ႇယဝ်ႉၼႆ မီးတႃႇဝုၼ်ႇယႂ်ႇယဝ်ႉၼႆလႄႈ ႁဝ်းတေလႆႈဢွၼ်ပိူၼ်ႈမႃးထႅင်ႈၼႆၼေႃႈ။ တင်းမိူင်းသၢတ်ႇမိူင်းတုမ်း တင်းတၵ်ႉၶီႈလဵၵ်း သိပ်းသွင်ဝၼ်းၼႃႇ ဝဵင်းၵဵင်းတုင် တီႈလႂ်သေဢမ်ႇဝႃႈ တီႈဢၼ်ႁဝ်းလုၵ်ႉမႃးႁဵတ်းၵၢၼ် ၸၢင်ႈတိုဝ်းၵမ်တြႃးၼၼ်ႉၼႆၵေႃႈ လႄႈ ၸူၼ်းၵၼ် ႁဵတ်းႁႂ်ႈမၼ်းပေႃးၵိုၼ်းတိုၼ်းလိူဝ်ၼႆႉထႅင်ႈၼႃႇလႄႈ ႁဝ်းပေႃးတေလႆႈ ယူႇသႃႇသၼႃႇ သႃႇသၼႃႇႁဝ်းႁႃး ပေႃးတေလႆႈႁိူင်းပိူင်းသႂ်ၵႂႃႇ ႁိုဝ်ပေႃးလႆႈသုၵ်းသၢမ်ၽၵၢၼ်ၼႃႇ မိူၼ်ဝႃႈ ႁဝ်းၵႆႉၵေႃႇၵႆႉယွၼ်း တုၵ်ႉၶၼႂ်းမိူင်းၵူၼ်းလႄႈသင် ၼႂ်းမိူင်းၽီလႄႈသင် ၼႂ်းမိူင်းၼိပ်ႉပၢၼ်ႇၼၼ်ႉလႄႈသင် ႁိုဝ်ပေႃးလႆႈတဵမ်တဵမ် ပဵၼ်တူၼ်လီလီငၢမ်းငၢမ်း ႁင်းၽႂ်ႁင်းမၼ်းၼေႃႈ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁဝ်းပေႃးႁၼ်ထမ်း ၸႂ်ၼႆႉၵေႃႈ ႁဝ်းပေႃးႁူႉၼႆႉ ထမ်းမီးႁၼ်ဢၼ်တုၵ်ႉၶ ထမ်းၸႂ်ႁူႉဢတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇမႆႈ ၵတ်း ဢွၼ်ႇ ၶႅင် သူႈ တုမ် ၸပ်း ယၢႆႈ ၸိုမ်း ယွပ်ႇ ပဵၼ် လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇမႆႈ ၵတ်း ဢွၼ်ႇ ၶႅင် သူႈ တုမ် ၸပ်း ယၢႆႈ ၸိုမ်း ယွပ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်ပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈ ဝူၼ်ႉႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ ငႃးတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ၊ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။